တြႃးႁူဝ် ႁိုဝ်ႈပႅတ်ႈႁိူၼ်းၸဝ်ႈၵဝ်ႇသီႇလင်။ ႁေႃးဝႆႉမိူဝ်ႈဝၼ်းထီႉ 4 လိူၼ် 9 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ တၢင်ႇႁႂ်ႈမၼ်းသုင်သုင် ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ၊ ယဝ်ႉၵေႃႈ မိုဝ်းသွင်ၶွၼ်တၢင်ႇတၵ်း လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ် ဢၼ်ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းယႃႇပေလူင် ယႃႇပေလိုမ်း ဝူၼ်ႉဝၢင်း ပဵၼ်ဢၼတ်ႉတၼႆႉ တီႈႁၼ်သၽႃႇဝ ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇၼႆႉ ဢၼ်ၼႆႉမၼ်းပဵၼ်သၽေႃးဢၼတ်ႉတၼင်ႇၵဝ်ႇ။ ႁၼ်ဢၼ်ၼႆႉၵေႃႈလႆႈ ဢေႃႈ မၼ်းဢမ်ႇမီးသင် တီႈႁဝ်းဢုပ်ႉပိူင်ႇလႆႈႁဵတ်းဢၼ် မၼ်းၵိူတ်ႇၶိုၼ်ႈမႃးယဝ်ႉၼႆႉ မၼ်းတင်ႈယူႇၵမ်းၼိုင်ႈ၊ ပေႃးတင်ႈၵမ်းယူႇၵမ်းၼိုင်ႈယဝ်ႉၼႆႉ ၵေႃႈသမ်ႉလူႉၵႂႃႇၶိုၼ်းၼႆႉ ဢၼ်ၼႆႉမၼ်းပဵၼ်သၽေႃးဢၼတ်ႉတၵမ်းလဵဝ်ၼႆႉ။ ႁဝ်းႁၼ်သၽႃႇဝၼႆႉ ဝူၼ်ႉတူၺ်းဢၼ်လႂ်သေဢၼ် တီႈဢၼ်မၼ်းမႃးယႃႉမႃးၵဝ်းႁဝ်းယူႇ၊ တီႈဢၼ်ႁဝ်းၸႂ်တိတ်းၸႂ်ႁွႆးယူႇ၊ တီႈဢၼ်ၸႂ်ႁဝ်းၵႂႃႇၸပ်းယူႇသေႇသေႇၼၼ်ႉ ၸွမ်းတူၺ်းမၼ်း မၼ်းပဵၼ်လွင်ႈလၢႆးမၼ်း ယၢင်ႇတႄႉတႄႉၼႆႉ ၸွမ်းတူၺ်း တီႈဢၼ်မၼ်းဢဝ်ႁဝ်းၵႂႃႇဝူၼ်ႉယူႇသေႇသေႇ မၼ်းၼင်ႈမိူဝ်ႈလႂ်ၵေႃႈလီ ၼင်ႈၶိင်ႇလႂ်ၵေႃႈလီ ၼင်ႈယၢမ်းလႂ်ၵေႃႈလီၼႆႉ ၵႂႃႇဝူၼ်ႉယူႇ ပေႃးမိူၼ်ၼင်ႇႁဝ်း ထုၵ်ႇၶင်ဝႆႉၼႂ်းၶွၵ်ႈၼၼ်ႉၼႃႇ၊ မိူၼ်ၼင်ႇႁူဝ်ႉမၼ်းသုင်ဝႆႉလႄႈ ႁဝ်းဢမ်ႇဢွၵ်ႇလႆႈပွၵ်ႈၼၼ်ႉၼႃႇ။ ႁဝ်းလွင်းဝူၼ်ႉတူၺ်း ၸဵၼ်ႇၸႃးၶူၼ်ႉၶႆႈတူၺ်းလီလီ မၼ်းပဵၼ်ၵွပ်ႈသင်ၼႆ ႁႃတူၺ်းလီလီ ဝႃႈမၼ်းပဵၼ်သင်တႄႉတႄႉၼႆ။ ပေႃးႁႃႁၼ်ယဝ်ႉၼႆ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇမီးသင် တီႈမၼ်းမၼ်ႈၵိုမ်းလႆႈၼၼ်ႉ မၼ်းပေႃႇၵိူတ်ႇၶိုၼ်ႈမႃးၵမ်းၼိုင်ႈယဝ်ႉ တင်ႈယူႇ တင်ႈယူႇယဝ်ႉၵေႃႈ သမ်ႉလူႉၵႂႃႇၼႆ ဢၼ်ၼၼ်ႉပဵၼ်သၽေႃးဢၼတ်ႉတမၼ်းၼႆႉ။ ဢၼ်ၵိူတ်ႇၶိုၼ်ႈမႃးၼၼ်ႉ ႁွင်ႉဝႃႈ ဢၼိၸ်ႉၸသၽေႃး၊ ဢၼ်တင်ႈယူႇၼၼ်ႉ မၼ်းမီးတုၵ်ႉၶလႄႈသုၶၼၼ်ႉၼႃႇ ဢၼ်တင်ႈယူႇၼၼ်ႉ။ ၵေႃႈၼႆ ပေႃးႁဝ်းယုမ်ႇဝႃႈမၼ်းသုၶၼႆၵေႃႈ ပေႃးႁဝ်းဢမ်ႇပွႆႇၼႆ မၼ်းၵေႃႈတေဢမ်ႇလူႉ၊ တီႈတႄႉမၼ်းၵေႃႈလူႉယူႇ။ ၵေႃႈၼႆ ပေႃးႁၼ်ထိုင်ဝႃႈ ဢၼ်တီႈမၼ်းတင်ႈယူႇၼႆႉ ၵွပ်ႈပိူဝ်ႈႁဝ်း ဢဝ်မႃးပဵၼ်ၶွင်ႁဝ်းၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မၼ်းပဵၼ်ၶွင်ႁဝ်းၼႆႉ ဢၼ်ၼႆႉ ဢၼ်တီႈႁဝ်းယုမ်ႇယမ် ဢၼ်တီႈႁဝ်းယိုတ်းဝႆႉ ဢၼ်တီႈႁဝ်းယပ်ႉဝႆႉၼၼ်ႉ ဢၼ်ႁဝ်းဢမ်ႇယွမ်းပွႆႇၼၼ်ႉ ႁွင်ႉဝႃႈ ၵႂၢမ်းထႆးႁွင်ႉဝႃႈယိုတ်း ယိုတ်းၼႃႇ ႁွင်ႉဝႃႈယုပ်ႉၼႆႉ ၵႂၢမ်းႁဝ်းတႄႉ ႁွင်ႉဝႃႈယုပ်ႉထိုဝ်မၼ်ႈ ယုပ်ႉထိုဝ်မၼ်ႈ ႁဝ်းဢမ်ႇပွႆႇ ပေႃးႁဝ်းဢမ်ႇပွႆႇၵေႃႈ ႁဝ်းယုမ်ႇယမ်ဝႃႈမၼ်းသုၶ။ ၵေႃႈၼႆ ပေႃးႁဝ်းပွႆႇ ဢေႃႈ မၼ်းပဵၼ်တုၵ်ႉၶ ဢၼ်မၼ်းၵိူတ်ႇၶိုၼ်ႈတင်ႈယူႇၼႆႉ မၼ်းပဵၼ်တုၵ်ႉၶ။ ၵမ်းပေႃးယူႇယူႇၵေႃႈ မၼ်းလူႉၵႂႃႇ ဢေႃႈ ဢၼ်ၼၼ်ႉပဵၼ်ဢၼတ်ႉတ။ ဢၼ် ၼႆႉ မၼ်းပဵၼ်သၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ၼင်ႇၵဝ်ႇ။ မိူၼ်ၼင်ႇ ႁဝ်းဢမ်ႇလူဝ်ႇတူၺ်းယၢင်ႇၵႆဢႃႈ၊ မိူၼ်ၼင်ႇသဵင်တီႈႁဝ်းလႆႈယိၼ်းယူႇၼၼ်ႉ မိူၼ်ၼင်ႇႁဝ်းလႆႈယိၼ်းမႃးၵႆၵႆ မိူၼ်ၼင်ႇသဵင်ၵႃး၊ မိူဝ်ႈမၼ်းလုၵ်ႉၵႆၵႆမႃးၵေႃႈ မၼ်းၵိူတ်ႇၶိုၼ်ႈယဝ်ႉဢႃႈ။ ၵမ်းၼႆႉ ပေႃးမၼ်းမႃးယူႇၸမ်ႁဝ်းယဝ်ႉၼႆ မၼ်းတင်ႈယူႇၵမ်းၼိုင်ႈဢႃႈ။ ၵမ်းၵေႃႈ ယူႇယူႇ မၼ်းပူၼ်ႉၵႂႃႇယဝ်ႉၼႆၵေႃႈ သမ်ႉႁၢႆၵႂႃႇ။ ဢၼ်ၼႆႉ မၼ်းပဵၼ်ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ပဵၼ်သၽႃႇဝဢၼတ်ႉတၼင်ႇၵဝ်ႇ။ ၼႆႉ မိူၼ်သဵင်ၵႃးတီႈႁဝ်းထွမ်ႇယိၼ်းမိူဝ်ႈလဵဝ်ၼႆႉ ဢၼ်ၼႆႉ မၼ်းမႃးၸမ်ႁဝ်းယဝ်ႉ။ ပေႃးမႃးၸမ်ႁဝ်းၵေႃႈ မၼ်းတေတင်ႈယူႇ။ မၼ်းမႃးၸမ်ႁဝ်း မၼ်းတင်ႈယူႇ။ ၵမ်းၼႆႉ မၼ်းတေၵွႆႈၵွႆႈပူၼ်ႉၵႂႃႇ မၼ်းတေၵွႆႈၵွႆႈႁၢႆၵႂႃႇ။ ပေႃးႁၢႆၵႂႃႇၵေႃႈ လပ်းၵႂႃႇ။ ၼႆႉ သဵင်မၼ်းလပ်းႁၢႆၵႂႃႇ။ ဢၼ်ၼႆႉ မၼ်းပဵၼ်ဢၼတ်ႉတၼင်ႇၵဝ်ႇ။ ႁၢႆၼႃႇ သဵင်မၼ်း။ ၼႆႉ မၼ်းၵေႃႈမိူၼ်ၼင်ႇၼၼ်မၼ်းၵေႃႈ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းမႃးတင်ႈယူႇၵမ်းၼိုင်ႈ။ မၼ်းယဝ်ႉတႄႉဝႃႈ မၼ်းတေတင်ႈႁိုင်ဢႃႈ တင်ႈၵၢင်ၵၢင်ဢႃႈ တေတင်ႈယူႇဢိတ်းဢိတ်းဢႃႈၼႆႉ။ ဢၼ်ၼၼ်ႉမၼ်းဝႃႈလႆႈ ဢၼ်လႂ်ၵေႃႈ ႁဝ်းဢဝ်ႁဵတ်းပဵၼ်လႆႈမူတ်းမူတ်းဢႃႈ။ မိူၼ်ၼင်ႇတၢင်းဝူၼ်ႉႁဝ်း မိူၼ်ၼင်ႇသဵင်တီႈဢၼ်မႃးယႃႉၵေႃႈႁဝ်းၼႆႉသင်ၼႆႉ ၵမ်ႈၼမ်ၼမ်တႄႉ ပေႃးႁဝ်း မိူဝ်ႈႁဝ်းသူႈဝေႇတၼႃႇ မိူဝ်ႈႁဝ်းသူႈတုၵ်ႉၶ မိူဝ်ႈႁဝ်းယၢၵ်ႈဝူၼ်ႉတုၵ်ႉၶၼၼ်ႉၼႆႉ သဵင်ၸၢင်ႈယႃႉၵဝ်း။ မၢင်ပွၵ်ႈ မိူဝ်ႈႁဝ်းၼင်ႈယူႇ ႁဝ်းယင်းပႆႇႁၼ်ၸဵပ်းတိူဝ်ႉ ဢၼ်ၼႆႉၵေႃႈ သဵင်ၸၢင်ႈယႃႉၵဝ်း မိူၼ်ၼင်ႇၼၼ်။ ၵမ်ႈၼမ်ၼမ်တႄႉ မိူဝ်ႈမၼ်းၼင်ႈယူႇ ပႆႇႁၼ်ၸဵပ်း ပႆႇႁၼ်တုၵ်ႉၶတႄႉတႄႉၵေႃႈ မၼ်းဢမ်ႇၵၼ်ၼႄဝႃႈ မၼ်းပဵၼ်သဵင် မၼ်းမိူၼ်ၼင်ႇၼွၼ်းလပ်းဝႆႉလူး။ မိူၼ်ၼင်ႇၼွၼ်းလပ်းၼၼ်ႉၼႃႇ။ ၵေႃႈၼႆ ပေႃးဝႃႈမၼ်းၸဵပ်းမႃးယဝ်ႉ မၼ်းၸၢင်ႈၼႄႁဝ်းၼႃႇ။ ၵေႃႈၼႆ မၼ်းၵေႃႈၼႄဝႃႈမၼ်းသဵင် ၵွပ်ႈပိူဝ်ႈသဵင်လုၵ်ႈဢွၼ်ႇ ၵွပ်ႈပိူဝ်ႈသဵင်ၵႃး ၵွပ်ႈပိူဝ်ႈသဵင်လူမ်း ၵွပ်ႈပိူဝ်ႈသဵင် ၵေႃႉၼႆႉၵေႃႉၼၼ်ႉၼႆႉ မၼ်းၵေႃႈၼႄ။ မိူၼ်ၼင်ႇသဵင်ဢႃႈ ပေႃးဝႃႈႁဝ်းတေတႅပ်းတတ်းၼႆၵေႃႈ ဢေႃႈ မၼ်းၵေႃႈပဵၼ်သၽေႃးသဵင်ၵူၺ်းမိူၼ်ၵဝ်ႇ။ သဵင်ၵႃးဢမ်ႇမီး၊ သဵင်ၼူၵ်ႉဢမ်ႇမီး၊ သဵင်ၵူပ်းသဵင်ၶဵတ်ႇဢမ်ႇမီး၊ သဵင်ဝုၼ်ၸဝ်ႈဝုၼ်ၸၢင်းဢမ်ႇမီး၊ သဵင်လုၵ်ႈဢွၼ်ႇဢမ်ႇမီး၊ မီးသၽေႃးသဵင် ၼႆႉ မိူၼ်သဵင်ၵႄႇတီႈႁဝ်းယိၼ်းယူႇမိူဝ်ႈလဵဝ် မၼ်းလုၵ်ႉမႃးယဝ်ႉၵေႃႈ ပေႃးမႃးၸမ်မၼ်းတင်ႈယူႇ ၼႆႉ ၵေႃႈလႄႈ ပေႃးပူၼ်ႉၵႂႃႇ မၼ်းၵေႃႈၶွႆႈႁၢႆၵႂႃႇ။ တႄႉမၼ်းမိူၼ်ၼင်ႇၼႆ မိူၼ်ၼင်ႇၵႂၢမ်းဝူၼ်ႉႁဝ်းၵေႃႈ မိူၼ်ၼင်ႇဢၼ်သဵင်ၵႄႇၼႆႉ မိူဝ်ႈမၼ်းလုၵ်ႉပေႃႇၵိူတ်ႇၶိုၼ်ႈမႃးၼၼ်ႉ ပေႃးယိၼ်းလီ ပေႃးမၼ်းမႃးၸမ်ၸမ်ႁဝ်းၼႆၵေႃႈ မၼ်းယိၼ်းလီ ယိၼ်းလီ၊ ပေႃးမၼ်းမႃးတင်ႈဝႆႉၵမ်းၼိုင်ႈ သမ်ႉပေႃးၵႂႃႇၶိုၼ်းၼႆ သမ်ႉပူၼ်ႉၵႂႃႇၼႆၵေႃႈ ၵေႃႈၵွႆႈႁၢႆၵႂႃႇ။ ဢၼ်ၼႆႉမၼ်းၵေႃႈ မိူဝ်ႈမၼ်းလုၵ်ႉၵႆၵႆမႃးၼႆႉ မၼ်းပဵၼ်ဢၼိၸ်ႉၸ။ ၵေႃႈၼႆ ပေႃးမႃးတင်ႈယူႇ မၼ်းပဵၼ်တုၵ်ႉၶ။ ၵေႃႈၼႆ ပေႃးမၼ်းႁၢႆၵႂႃႇ သမ်ႉပဵၼ်ဢၼတ်ႉတ။ ၸင်ႇတေဝႃႈ ဢၼတ်ႉတၼႆႉ မၼ်းပဵၼ်တူဝ်ၼႆႉၵမ်းလဵဝ် ႁႂ်ႈႁဝ်းပွင်ႇၸႂ်ဝႃႈ ဢၼတ်ႉတ။ တီႈတႄႉတႄႉၼၼ်ႉ ႁဝ်းတေမႃးၼင်ႈလပ်းတႃႁႃၵၼ်ယူႇၼႆႉ မၼ်းႁႃဢၼတ်ႉတ ႁႂ်ႈႁၼ်ဢၼတ်ႉတ ႁႂ်ႈႁၼ်သၽႃႇဝဝႃႈ မၼ်းပဵၼ်ဢၼတ်ႉတ ယုမ်ႇယမ်ဝႃႈ မၼ်းပဵၼ်ဢၼတ်ႉတတႄႉၼႆႉ။ ယူႇလၢႆဢၼ်လႂ်ၵေႃႈလီဢႃႈ ပေႃးႁဝ်းမေႃႁဵတ်းၼႆႉ ပဵၼ်ဢၼတ်ႉတသဵင်ႈသဵင်ႈ။ ပေႃးႁဝ်းယုမ်ႇယမ်ဝႃႈ ပဵၼ်ဢၼတ်ႉတၼႆ တၢင်းၵႂႃႇႁဝ်းၼႆႉ မၼ်းတေလူမ်လူမ်ငၢႆႈငၢႆႈ မၼ်းတေဢမ်ႇၽိုတ်ႇ။ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မၼ်းပဵၼ်ဢၼတ်ႉတ မၼ်းၵေႃႈသမ်ႉပဵၼ်ဢၼတ်ႉတတႄႉယူႇ။ ဢၼ်ႁဝ်းဢမ်ႇယုမ်ႇမၼ်းဢႃႈ မၼ်းလႆႈၽိုတ်ႇ။ ပေႃးႁဝ်းယုမ်ႇၼႆ မၼ်းဢမ်ႇၽိုတ်ႇဢႃႈ မၼ်းၵႂႃႇတိၵ်းတိၵ်းဢႃႈ ၵႂႃႇတၢင်းၼႃႈတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းဝူၼ်ႉၵႂႃႇလွင်ႈတၢင်းလင်ၼႆႉ မိူၼ်ၼင်ႇမိူဝ်ႈၵၢင်ၼႂ်ၸဝ်ႉပူၼ်ႉမႃး ယဝ်ႉၵေႃႈမိူဝ်ႈဝႃးပူၼ်ႉမႃး ယဝ်ႉၵေႃႈဝူင်ႈတီႈပူၼ်ႉမႃး ယဝ်ႉၵေႃႈလိူၼ်တီႈပူၼ်ႉမႃး ယဝ်ႉၵေႃႈပီတီႈပူၼ်ႉမႃးၼႆႉ ၵမ်းၼၼ်ႉၼႃႇ ၼႆႉႁဝ်းၵႆႉယၢမ်ႈဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တုၵ်ႉၶတိၵ်းတိၵ်း။ ဢၼ်ၼၼ်ႉႁဝ်းၵေႃႈသမ်ႉၵႂႃႇသၢဝ်ႁႃႁဵတ်ႇမၼ်းၼႃႇ ၵွပ်ႈသင်ၼႆ ႁဝ်းၵႂႃႇဝူၼ်ႉၼႃႇ ပေႃးၶႂ်ႈတူၺ်း ဢၼ်ၼႆႉပဵၼ်ႁွင်ႉဝႃႈ ၺၢၼ်ႇပိင်ႇၺႃႇ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼၼ်ႉ ႁႂ်ႈမၼ်းမႃးလူင်းလွၵ်းလဵဝ် လွၵ်းဢၼတ်ႉတၼၼ်ႉၼႃႇ ႁႂ်ႈႁဝ်းပဵၼ်သမႃႇတိထိၼၼ်ႉၼႃႇ ၼင်ႇႁိုဝ်လႄႈ တိတ်ႉထိႁဝ်းတေဢမ်ႇၽိတ်းၼၼ်ႉ တၢင်းယုမ်ႇႁဝ်းဢမ်ႇၽိတ်းၼၼ်ႉ ၼင်ႇႁိုဝ်လႄႈ မၼ်းတေပဵၼ်သမႃႇ သမႃႇၼႆႉ တၢင်းယုမ်ႇၸႂ်ႈၼႃႇ မိတ်ႉသႃႇၼႆႉ တၢင်းယုမ်ႇၽိတ်းၼႃႇ မိတ်ႉသႃႇၼႆႉပဵၼ်ၽိတ်းၼႃႇ သမႃႇၼႆႉပဵၼ်ၸႂ်ႈၼႆႉ မၢၼ်ႇမႅၼ်ႈၼႆႉ တိတ်ႉထိၼႆႉ ပဵၼ်ၵၢၼ်ယုမ်ႇၼႆႉ ပေႃးဝႃႈမႃးပွင်ၵပ်းမိတ်ႉသႃႇၼႆႉၵေႃႈ ပဵၼ်မိတ်ႉသႃႇတိတ်ႉထိ ၵေႃႈယုမ်ႇၽိတ်း။ ၵေႃႈၼႆ ပေႃးမႃးပွင်ၸွမ်းသမႃႇၼႆႉၵေႃႈ သမႃႇတိတ်ႉထိၼႆႉၵေႃႈ ယုမ်ႇၸႂ်ႈၼႆႉၼၼ်ႉၼႃႇ ယုမ်ႇ သမႃႇတိတ်ႉထိၼႆႉ ႁၼ်ၸႂ်ႈၼႆႉၼၼ်ႉ မၼ်းၵေႃႈမီးဢၼ်ၼၼ်ႉၵူၺ်း။ မိူၼ်ၼင်ႇႁဝ်းၵႂႃႇဝူၼ်ႉလွင်ႈတၢင်းလင်ၼႆႉၵေႃႈ တၢင်းလင်ၼႆႉ မၼ်းဢမ်ႇပဵၼ်ဢၼတ်ႉတႁင်းမၼ်းၼႆႉ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈသင်လႃႇ ယွၼ်ႉပိူဝ်ႈသင်လႃႇ ဢၼ်ၼႆႉ ႁဝ်းၵႂႃႇဝူၼ်ႉႁၵ်ႉမၼ်းၼႆႉ။ မိူၼ်ၼင်ႇႁဝ်းလႆႈလူႉသုမ်းငိုၼ်းၵႂႃႇႁႃႉ ႁဝ်းလႆႈလူႉသုမ်းၵူၼ်းၵႂႃႇႁႃႉၼႆႉ ႁဝ်းလႆႈလူႉသုမ်းဢၼ်တီႈမၼ်းတုမ်ႉတိူဝ်ႉၸႂ်ႁဝ်းၼႃႇၼႆႉ ၵွပ်ႈပိူဝ်ႈမိူဝ်ႈဢွၼ်တၢင်း ႁဝ်းလႆႈလူႉသုမ်း ၵွပ်ႈသင်လႄႈလႆႈလူႉသုမ်းၼႃႇ ၵွပ်ႈပိူဝ်ႈႁဝ်းၶႂ်ႈလႆႈႁႃႉ ၵွပ်ႈပိူဝ်ႈဝႃႈဢီးလူပိူၼ်ႈၼႃႇ ၵွပ်ႈပိူဝ်ႈဝႃႈၵႆႉၸွႆႈပိူၼ်ႈၼႃႇ ဢၼ်ၼႆႉမၼ်းၵိူတ်ႇၶိုၼ်ႈ။ မိူဝ်ႈၼၼ်ႉၼၼ်ႉၼႆႉ မၼ်း ၵၢၼ်ႁဝ်းတေပၼ် ႁဝ်းတေၸွႆႈပိူၼ်ႈ ၼိုင်ႈၸိူဝ်ႉၼိုင်ႈမဵဝ်းၼႆႉ ႁဝ်းၵေႃႈ တိုၼ်းႁၼ်ၽွၼ်းလီႁဝ်းဢွၼ်တၢင်း။ မၼ်းတွင်ႈႁၼ်ၽွၼ်းလီႁဝ်းဢွၼ်တၢင်း။ ပေႃးယူႇယူႇ ႁဝ်းဢမ်ႇႁူႉၸၵ်း ႁဝ်းတေဢၢပ်ႈတေဢမ်ႇပိုင်ႈလႆႈၼႆတႄႉ ႁဝ်းၵေႃႈဢမ်ႇၼပ်ႉတေပၼ်ဝႃႈၵေႃႈ ဢၼ်ၼၼ်ႉမၼ်းၵိူတ်ႇၶိုၼ်ႈ။ ၵမ်းၼႆႉ ပေႃးမၼ်းတင်ႈယူႇၵမ်းၼိုင်ႈ မိူဝ်ႈႁဝ်းပၼ်ယူႇတႄႉၵေႃႈ မိူဝ်ႈမႂ်ႇမႂ်ႇတႄႉ မၼ်းၵေႃႈလီယူႇ။ ၵမ်းၼႆႉ ပေႃးယူႇယူႇ ဢမ်ႇမိူၼ်ၸႂ်ႁဝ်းမႃးၼႆၵေႃႈ ၼၼ်ႉပွင်ႇဝႃႈ တုၵ်ႉၵႂႃႇ တေႃႇထိုင်ဝၼ်းမိူဝ်ႈလဵဝ် မၼ်းၵေႃႈပဵၼ်ဢၼတ်ႉတၵႂႃႇမူတ်းယဝ်ႉ။ မိူဝ်ႈႁဝ်းဢၢင်ႈတေပၼ်ၼႆႉ မၼ်းပဵၼ်ဢၼိၸ်ႉၸ။ မိူဝ်ႈႁဝ်းပၼ်ဝႆႉၵမ်းၼိုင်ႈ မိူဝ်ႈဢမ်ႇပႆႇလႆႈ ႁဝ်းၵေႃႈၶေႃၵႂႃႇယွၼ်းယူႇၼၼ်ႉ သမ်ႉဢမ်ႇလႆႈၼႆႉ ပဵၼ်တုၵ်ႉၶ။ မိူဝ်ႈဢၼ်မၼ်းတင်ႈယူႇၼႆႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ ဝူၼ်ႉယူႇၵူႈဝၼ်းဝၼ်းၵေႃႈၸဵပ်းၸႂ် ဝူၼ်ႉယူႇၵူႈဝူင်ႈဝူင်ႈၵေႃႈၸဵပ်းၸႂ် ဝူၼ်ႉယူႇၵူႈလိူၼ်လိူၼ်ၵေႃႈၸဵပ်းၸႂ် ဝူၼ်ႉယူႇၵူႈပီပီၵေႃႈၸဵပ်းၸႂ်ၼႆႉ ဢၼ်ၼၼ်ႉမၼ်းတင်ႈယူႇ မၼ်းယဝ်ႉ တႄႇဝႃႈမၼ်းတေတင်ႈႁိုင် တင်ႈၵႄႇဢႃႈ။ ၵမ်းၼႆႉမၼ်းပူၼ်ႉမႃးယဝ်ႉဢႃႈ ဢၼ်ၸိူဝ်းၼၼ်ႉ ၵမ်းၼႆႉထိုင်ပွၵ်ႈမႃးထိုင်ဝၼ်းမိူဝ်ႈၼႆႉၼႆႉ မၼ်းလူႉ မၼ်းၵႂႃႇယဝ်ႉဢႃႈ မၼ်းႁၢႆၵႂႃႇဝႆးဝႆးယဝ်ႉဢႃႈ ဢၼ်ၼႆႉပွင်ႇဝႃႈ ဢၼတ်ႉတ မၼ်းဢဝ်ၶိုၼ်းဢမ်ႇလႆႈဢႃႈ။ မိူၼ်ၼင်ႇ မုတ်ႉမၢၵ်ႇႁိၼ်တူၵ်းၼမ်ႉယဝ်ႉ မၼ်းဢမ်ႇဢဝ်ၶိုၼ်းလႆႈဢႃႈ။ မိူၼ်ၼင်ႇ ၼမ်ႉၸိုမ်းသၢႆးၵေႃႈ ၸိုမ်းပႅတ်ႈၵႂႃႇယဝ်ႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ။ ဢၼ်ၼၼ်ႉၵေႃႈ ပဵၼ်ဢၼတ်ႉတ။ ၵမ်းၼႆႉ ယူႇလၢႆလၢႆဝႃႈ ပေႃးႁဝ်းၵႂႃႇဝူၼ်ႉယူႇလွင်ႈၵဝ်ႇၼႆႉ မၼ်းဢမ်ႇမီးဢထိပ်ႉပႄႇၽွၼ်းလီယၢင်ႇၼၼ်ႉ၊ မၼ်းဢမ်ႇမီးဢထိပ်ႉပႄႇၽွၼ်းလီယၢင်ႇ မိူၼ်ၼင်ႇ ၶွင်တီႈမၼ်းတူၵ်းလိၼ် ၼမ်ႉလၢႆးထူပ်းတူမ်ႈလိၼ် ၶီႈယဵဝ်ႈတူၵ်းသႂ်ႇထင်ၼႆႉ ႁဝ်းတေၵဵပ်းၵိၼ်ၶိုၼ်းယူႇဝႃႈ ဢၼ်မဵၼ်ၼၼ်ႉ ႁဝ်းတေဢဝ်မႃးဝူၼ်ႉႁဵတ်းသင်ၼႆ။ ၵမ်းၼႆႉ ပေႃးတိုၵ်းတိုၵ်း မၼ်းၵေႃႈမိူၼ်ၶွင်တီႈဢၼ်ႁဝ်းလူႉသုမ်းၵႂႃႇ ၶွင်ဢီႈသင်ၵေႃႈယဝ်ႉ ဢၼ်တီႈႁဝ်းမႃးၵိုတ်းၵိၼ်မႆႉၵိၼ်ၼႅင်ယူႇၼၼ်ႉ မိူၼ်ၼင်ႇ ႁဝ်းထွၵ်ႇၼမ်ႉလူင်းလိၼ်ၼႃႇ မၼ်းၶုတ်း မၼ်းၵေႃႈၸူမ်ၵႂႃႇမူတ်းယဝ်ႉဢႃႈ။ ႁဝ်းၵႂႃႇၶုတ်းၼႆ တင်းႁိူဝ်ႉတင်း ထၢင်ႇဝႃႈတေလႆႈ ယွတ်ႈၼိုင်ႈၵေႃႈ ဢမ်ႇပႆႇလႆႈ ယႃႇပေဝႃႈ မၼ်းတေလႆႈၶိုၼ်းၼႃႇ ၼမ်ႉမၼ်းတီႈမၼ်းတူၵ်းလူင်းၵႂႃႇၼႂ်းလိၼ်ၼၼ်ႉ ၶႂ်ႈထွၵ်ႇၵေႃႈထွၵ်ႇဢႃႈ ပေႃးမၼ်းၸူမ်ၶဝ်ႈၵႂႃႇၼႂ်းလိၼ်ၼႃႇ ႁဝ်းတေၵႂႃႇၶုတ်းၶိုၼ်းဢဝ်ၼမ်ႉၶိုၼ်းၼႆႉ ဢမ်ႇလႆႈ ယင်းတေလႆႈသုမ်းယွၼ်ႉမၼ်းထႅင်ႈ ၼႆ တီႈၸဝ်ႈဝႃႈမႃး ဝႃႈၼၼ်။ ပေႃးၵႂႃႇၶုတ်းၶုတ်းၶုတ်းယဝ်ႉၼႆ ႁဝ်းၵူမ်ႈၵူဝ်ႇၵူမ်ႈယိၼ်း ႁဝ်းသမ်ႉလူဝ်ႇမႃးသုၵ်ႈၼမ်ႉသုၵ်ႈသင် သမ်ႉလူဝ်ႇလၢင်ႉထႅင်ႈ သမ်ႉသုမ်းထႅင်ႈသွင် ယူႇလၢႆလွင်ႈ မၼ်းတေယဝ်ႉၵေႃႈယဝ်ႉၵႂႃႇ ႁဝ်းဢမ်ႇတွင်ႈဢဝ်မႃးဝူၼ်ႉပဵၼ်တုၵ်ႉၶ ဢမ်ႇမီးဢထိပ်ႉပႄႇၽွၼ်းလီယၢင်ႇ။ ၵမ်ႈၼမ်ၼမ်ၵေႃႈ မၼ်းပဵၼ်ၸိူင်ႉၼၼ်ၵူၺ်း ဢဝ်လွင်ႈတၢင်းတၢင်ႇမႃးဝူၼ်ႉပဵၼ်တုၵ်ႉၶ။ ယဝ်ႉၵေႃႈ ၵႂႃႇဝူၼ်ႉလွင်ႈတၢင်းၼႃႈ တီႈယင်းပႆႇထိုင်တိူဝ်ႉ မၼ်းၵေႃႈမိူၼ်ၼင်ႇႁဝ်းၼွၼ်းလပ်းၼၼ်ႉၼႃႇ မၼ်းတေပဵၼ်ၸိူင်ႉႁဝ်းၵေႃႈယင်းဢမ်ႇႁူႉ။ မၼ်းမိူၼ်ၼင်ႇၼွၼ်းလပ်းၵူၺ်း ပေႃးတိုၼ်ႇမႃးၵေႃႈ ဢမ်ႇမီးသင်လႄႈၶႃႈ။ ပေႃးဝႃႈၼႂ်းၽၼ် ၼႂ်းဢၼ် ၼိမိတ်ႈတႄႉၵေႃႈ ဢၢပ်ႇၶႅမ်ႉမူတ်း ၵေႃႈၼႆ ပေႃးတိုၼ်ႇမႃးၵေႃႈ ႁၢႆလၢႆမူတ်းယဝ်ႉ မၼ်းဢမ်ႇမီးသင် မၼ်းၵေႃႈမိူၼ်ၼင်ႇၼၼ်မႃးၵေႃႈ ဢၼ်တီႈႁဝ်းဝူၼ်ႉၵႂႃႇလွင်ႈတၢင်းၼႃႈၼၼ်ႉ ၸွင်ႇတေဝႃႈ ငၢၼ်းၼႆႉ မၼ်းပဵၼ်ၵၢၼ်ပိင်ႇၺႃႇ မၼ်းပဵၼ်ၵၢၼ်တႃႇတေဝူၼ်ႉ။ ပေႃးဝႃႈမၼ်းယင်းမႃးၶဝ်ႈယၢၵ်ႈၵဝ်ႇတိၵ်းတိၵ်းၼႆ ၶူၼ်ႉႁႃႁဵတ်ႇႁၢၵ်ႈမၼ်း ၶူၼ်ႉႁႃႁဵတ်ႇမၼ်းပဵၼ်သင်တႄႉတႄႉ တတ်းၵမ်းလဵဝ် တတ်းတီႈတူၼ်ႈႁဵတ်ႇမၼ်းၼၼ်ႉ။ သင်ဝႃႈမၼ်းပဵၼ်ၵႂႃႇယဝ်ႉၼႆၵေႃႈ မၼ်းတေဝႃႈမၼ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်လွင်ႈတၢင်းလင်ၵေႃႈ ဢမ်ႇတွင်ႈဝူၼ်ႉ မၼ်းမီးတီႈပဵၼ်ၼႆ ႁဝ်းၵေႃႈတတ်းပႅတ်ႈ။ ၸွင်ႇတေဝႃႈ မိူဝ်ႈႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၸိူဝ်းၼၼ်ႉ ႁႂ်ႈတူၺ်းလူမ်းထူၺ်ႈၸႂ် ၶဝ်ႈဢွၵ်ႇဢွၼ်တၢင်းၼၼ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ဢၼ်ၼႆႉမၼ်းတႄႉ ဢၼ်တီႈဢၼ်တၢင်းဝူၼ်ႉႁဝ်း တီႈမၼ်းပဵၼ်ၶွင်တၢင်းၼွၵ်ႈၼၼ်ႉ မၼ်းပဵၼ်ဢတု မၼ်းတႄႉ ဢၼ်တႄႉၼႆႉ ဢၼ်မႃးႁၼ်တူဝ်ႁၼ်ၸႂ်ၼႆႉ မၼ်းပဵၼ်ဢၼ်တႄႉ။ တွၼ်ႈၼင်ႇလုၵ်ႈၼင်ႇမေးၼင်ႇၽူဝ် ၼင်ႇပီႈၼင်ႇၼွင်ႉ ၼင်ႇႁေႃၼင်ႇႁိူၼ်းၼႆႉ မၼ်းၵေႃႈယင်းပဵၼ်ဢၼ်တုဝႆႉ မၼ်းဢမ်ႇၸႂ်ႈဢၼ်တႄႉလူး။ ဢၼ်တႄႉတႄႉၼႆႉ မႃးတူၺ်းၼႂ်းရုပ်ႈၼႂ်းၼၢမ်ႇႁဝ်းၼႆႉ တူၺ်းၼႂ်းမၼေႃးဝိၺ်ႇၺၢၼ်ႇ တူၺ်းၼႂ်းၸႂ်ႁဝ်းၼႆႉ ႁဵတ်ႇႁၢၵ်ႈမၼ်းၼႆႉ ၵိူတ်ႇၶိုၼ်ႈတီႈၼႆႈမၼ်းမူတ်းဢႃႈ၊ ၵိူတ်ႇၶိုၼ်ႈတီႈတူဝ်ႁဝ်းႁဵတ်းႁဝ်းမူတ်းဢႃႈ၊ တူဝ်ႁဝ်းႁဵတ်းႁဝ်းၶိုၼ်ႈ တူဝ်ႁဝ်းသမ်ႉၵိၼ်ႁဝ်းၶိုၼ်းၼႆႉၼႃႇၶႃႈ၊ မၼ်းပႆႇၵိၼ်ၽႂ်။ ယူႇလၢႆႁႃတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်ၼႆၼၼ်ႉၼႃႇ၊ ယႃႇပေၵုမ်ႇၵႂႃႇႁႃတၢင်းၽိတ်းပိူၼ်ႈ၊ ႁႃတၢင်းၽိတ်းတူဝ်ၸဝ်ႈၵဝ်ႇတိၵ်းတိၵ်း။ ႁဝ်းပႆႇႁၼ်ၸဵပ်းၵေႃႈ တူၺ်းလူမ်းတူၺ်းၸႂ်ဢွၼ်တၢင်း 1 မိၼိတ်ႉ 2 မိၼိတ်ႉ 3 မိၼိတ်ႉ ၸိူင်ႉၼႆ။ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ႁဝ်းၵေႃႈဝူၼ်ႉဢၼတ်ႉတ တတ်းၵႂႃႇတိၵ်းတိၵ်း။ ႁဝ်းမႃးၼင်ႈလပ်းတႃ ႁႃဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိႁၼ်၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဝူၼ်ႉၸွႆႈ၊ သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃပၼ် ၼႆႉ ပေႃးလႆႈဝႃႈ ပဵၼ်ၵေႃႉႁႃပၼ် ပဵၼ်ၵေႃႉၸီႉသဵၼ်ႈတၢင်းပၼ် ၼႆႉ ဢၼ်ၼႆႉပဵၼ်သမ်ႇမႃႇသင်ႇၵပ်ႉပ ဢၼ်ႁဝ်းဝူၼ်ႉဢၼတ်ႉတ ဢၼတ်ႉတၼၼ်ႉ ႁွင်ႉဝႃႈ ပိင်ႇၺႃႇသမ်ႇမႃႇသင်ႇၵပ်ႉပ ပဵၼ်ၵေႃႉသွင်ႇတၢင်းပၼ် ၼင်ႇႁိုဝ်ႁဝ်းတေႁၼ် တႃႁၼ်တၢင်းၼၼ်ႉၼႆႉ။ ႁဝ်းမီးၶိူင်ႈမိုဝ်းၼႃႇ တႃႇတေသွင်ႇတၢင်းႁဝ်းၼၼ်ႉ ႁဝ်းယၢင်ႈတၢင်းၵႂႃႇ ပေႃးလပ်းသိင်ႇ ႁဝ်းလႃႈလီႈယၢင်ႈၵႂႃႇၵေႃႈ ဢမ်ႇလႆႈမိူၼ်ၵဝ်ႇလူး။ မၼ်းတေႁၼ်ၸိူင်ႉလႂ် မၼ်းဢမ်ႇႁၼ်လႆႈ ပေႃးဝႃႈမၼ်းမီး မၵ်ႉတႃႇသမ်ႇမႃႇသင်ႇၵပ်ႉပ ယဝ်ႉယူႇလၢႆလႄႈဝႃႈ မၵ်ႉတႃႇသမ်ႇမႃႇသင်ႇၵပ်ႉပၼႆႉ ပဵၼ်ၽွၼ်းလီၼၼ်ႉၼႃႇ။ ၵူဝ်ႁဝ်းလူင်ႁဝ်းလိုမ်းၼႆႉ မၼ်းၸီႉပၼ်ႁဝ်းထၢင်ႇၵၼ်ဝႃႈ တီႈၼႆႈမၼ်းလပ်းသိင်ႇ တီႈၼႆႈမိူၼ်ၼင်ႇႁဝ်းၵႂႃႇႁႃသႅင်ၼၼ်ႉၼႃႇ မၼ်းဢမ်ႇၸႂ်ႈတိူဝ်ႉၼႆႉ မိူၼ်ၼင်ႇႁဝ်းဢွၵ်ႇတႃႈဢွၵ်ႇတၢင်းၼႆႉ ႁဝ်းဢမ်ႇႁၼ်တၢင်းၼၼ်ႉၼႃႇ သမ်ႇမႃႇသင်ႇၵပ်ႉပ ႁႂ်ႈပဵၼ်ၵေႃႉၼႄတၢင်းႁဝ်း သမ်ႇမႃႇသင်ႇၵပ်ႉပ ၼႄတၢင်းႁဝ်းၸိူင်ႉၼႆ သဵၼ်ႈတၢင်းဢၼ်ပိူၼ်ႈတဵဝ်းပိူၼ်ႈယၢင်ႈၼႆႉ မီးတၢင်းၼႆႉ ၵႂႃႇတၢင်းပုၼ်ႉ ပေႃးၵႂႃႇတၢင်းပုၼ်ႉ မၼ်းတေတူၵ်းလွႆ မၼ်းတေတူၵ်းႁဵဝ် မၼ်းတေတူၵ်းၶုမ် မၼ်းတေၵႂႃႇတူၵ်းၼမ်ႉၼႆႉ မၼ်းတေဢမ်ႇၵႂႃႇထိုင်တီႈ မၼ်းတေတၢႆမႃးလၢႆၵူၺ်းၼႆႉ သတိဝႃႈမၼ်း သမ်ႇမႃႇသင်ႇၵပ်ႉပၼႆႉ မီးၼႃႈတီႈတႃႇတေၸီႉၼႄသဵၼ်ႈတၢင်း တႃႇတေႁႃပၼ် မိူၼ်ၼင်ႇႁဝ်းၶႂ်ႈဢၢၼ်ႇလႆႈသင်ၼိုင်ႈ ဢၼ်ၼိုင်ႈမဵဝ်းၼႆႉၵေႃႈ မၼ်းပဵၼ်ၵေႃႉႁႃပၼ် သမ်ႇမႃႇသင်ႇၵပ်ႉပၼႆႉ မိူၼ်ၼင်ႇႁဝ်းတေယၢင်ႈတၢင်းၼႆႉၵေႃႈ မၼ်းၵေႃႈပဵၼ်ၵေႃႉသွင်ႇတၢင်းပၼ်၊ မိူၼ်ၼင်ႇႁဝ်းတေၶဝ်ႈပႃႇတိုၵ်းပႃႇယႃႈၼႆႉၵေႃႈ မၼ်းပဵၼ်ၵေႃႉတီႈထၢင်ႇပၼ်။ ဢၼ်ဝႃႈသမ်ႇမႃႇသင်ႇၵပ်ႉပ တီႈႁွင်ႉဝႃႈ ဢၼတ်ႉတၼၼ်ႉ မၼ်းလီၼၼ်ႉၼႃႇ။ ဢၼတ်ႉတၼႆႉ မၼ်းသွင်ႇပၼ် ၼင်ႇႁိုဝ်လႄႈ ႁဝ်းတေဢမ်ႇလူင်လိုမ်း ၼင်ႇႁိုဝ်လႄႈ ႁဝ်းတေဢမ်ႇလိုမ်းဢၼတ်ႉတ ၼင်ႇႁိုဝ်လႄႈ ႁဝ်းတေၵႂႃႇဝူၼ်ႉပဵၼ်ဢတ်ႉတတိတိၼႆႉ ဢၼတ်ႉတမၼ်းသမ်ႉမွၵ်ႇပၼ်တိတိၵႂႃႇ မွၵ်ႇၵူႈၸိူဝ်ႉၵူႈဢၼ်ၼႃႇ၊ ဢမ်ႇဝႃႈသဵင်ႈ ဢမ်ႇဝႃႈႁၢင်ႈ ဢမ်ႇဝႃႈႁူလင် ဢမ်ႇဝႃႈသူပ်း ဢမ်ႇဝႃႈတူဝ် ဢမ်ႇဝႃႈၸႂ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးတီႈလႂ်ၵေႃႈ ဢၼတ်ႉတၼႆႉ ပဵၼ်ၵေႃႉႁႃပၼ် ပဵၼ်ၵေႃႉမွၵ်ႇပၼ် ပဵၼ်ၵေႃႉပျႃးပၼ် ပဵၼ်ၵေႃႉ ၵူႈၸိူဝ်ႉၵူႈလွင်ႈဢႃႈ မၼ်းပဵၼ်ၵေႃႉၼႄပၼ်မူတ်းမူတ်းဢႃႈ။ ၶႂ်ႈလႆႈသင်ၵေႃႈ မီးတီႈၼႆႈမူတ်းမူတ်းဢႃႈ၊ မီးတီႈတူဝ်ဢၼတ်ႉတၼႆႉသဵင်ႈသဵင်ႈဢႃႈ။ ယူႇလၢႆတီႈတႄႉတႄႉ မၼ်းၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ၶိူင်ႈမိုဝ်းၼႆႉ မၼ်းပဵၼ်ၶိူင်ႈမိုဝ်း မၼ်းပဵၼ်ၶႃသွင်ၶွၼ် တႃႇတေယၢင်ႈၵႂႃႇၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းတေထိုင်တႃႈထိုင်တၢင်းမၼ်းၼႆႉ မၼ်းမိူၼ်ၸိူင်ႉၼႆ မိူၼ်ၼင်ႇႁဝ်းၽၢႆးႁိူဝ်းၼၼ်ႉၼႃႇ။ ၵေႃႉၼိုင်ႈပဵၼ်ယူႇ ၵေႃႉၼိုင်ႈပဵၼ်ၵေႃႉယူႇၼႂ်းႁိူဝ်း ၵေႃႉၼိုင်ႈသမ်ႉပဵၼ်ဢဝ်မႆႉၽၢႆးႁိူဝ်းၼၼ်ႉၼႃႇ။ မၼ်းပဵၼ်ၼင်ႇၼၼ်ၼႃႇ။ ၵေႃႉဢၼ်ယူႇၼႂ်းႁိူဝ်းၼၼ်ႉ ပဵၼ်ဢၼ်ၼႃႇ သမ်ႇမႃႇတိတ်ႉထိ ပဵၼ်ၵေႃႉယူႇၼႂ်းႁိူဝ်း၊ သမ်ႇမႃႇသင်ႇၵပ်ႉပ သမ်ႉပဵၼ်ၵေႃႉၽၢႆးပၼ် ဢဝ်မႆႉၽၢႆးပၼ်။ ၸႂ်ႈၵေႃႈ သမ်ႇမႃႇတိတ်ႉထိၼႆႉ ပဵၼ်ၵေႃႉႁၼ်တၢင်း၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉၽၢႆးပၼ်ၼႆႉ ပဵၼ်ၼင်ႇၼၼ်ၼေႃႈၶႃႈ။ ပေႃးၽၢႆးထိုင်ၽင်ႇယဝ်ႉၼႆၵေႃႈ မၼ်းလူဝ်ႇမီးယဝ်ႉၼႃႇ ၶိူင်ႈမိုဝ်း မၼ်းမီးယဝ်ႉဢႃႈ။ တႃႇႁိူဝ်းၼၼ်ႉၵေႃႈ မၼ်းလူဝ်ႇလူင်း ပေႃးၽၢႆးၵႂႃႇၵေႃႈ ယူႇလၢႆလႄႈ ၼႂ်းတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ဢၼ်ၼႆႉ မၼ်းမိူၼ်ၼင်ႇ ၸိူင်ႉႁိုဝ်လႃႇၼႆ မၼ်းမိူၼ်ၼင်ႇႁိူဝ်းဢႃႈ၊ မိူၼ်ၼင်ႇႁိူဝ်းဢႃႈ။ ပေႃးဝႃႈမၼ်းထိုင်တႃႈထိုင်တၢင်းယဝ်ႉၼႆၵေႃႈ မၼ်းၵေႃႈသမ်ႉလူဝ်ႇပွႆႇမၼ်းၵေႃႈ တေႃႇထိုင်ၵမ်းလိုၼ်းသုတ်းမႃးၼႆၵေႃႈ တူဝ်ၶၼ်ႇထႃႇႁႃႈပိူင်ႁဝ်း ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆၵေႃႈ သမ်ႉလူဝ်ႇပွႆႇမၼ်းၵေႃႈ ႁိူဝ်းၶီႇၵေႃႈလူဝ်ႇပွႆႇ၊ ၶၼ်ႇထႃႇဢၼ်ၵူၼ်းယူႇတၢင်းၼႂ်းၵေႃႈလူဝ်ႇပွႆႇ၊ မႆႉမၼ်းၵေႃႈလူဝ်ႇပွႆႇ၊ တူဝ်ၵူၼ်းၵေႃႈလူဝ်ႇပွႆႇ၊ လႆႈပွႆႇသဵင်ႈမူတ်းမူတ်းဢႃႈ။ ပေႃးၶၢမ်ႈထိုင်ၽင်ႇၼႃႈယဝ်ႉၼႆ မိူဝ်ႈယၢမ်းပႆႇထိုင်တီႈထိုင်တၢင်းတိူဝ်ႉၼႆၵေႃႈ ၵႃႈတေပွႆႇႁိူဝ်း ပွႆႇမႆႉၽၢႆးယူႇ။ ပေႃးထိုင်တႃႈၼႆႉ ပေႃးၵႂႃႇထိုင်တႃႈၼႃႈၼႆၵေႃႈ မၼ်းၵေႃႈသမ်ႉလူဝ်ႇလႆႈၽၢႆးၵႂႃႇထႅင်ႈၼႆၼၼ်ႉၼႃႇ၊ မၼ်းလူဝ်ႇမီးၶိူင်ႈမိုဝ်းၽၢႆးၵႂႃႇထႅင်ႈ။ မိူဝ်ႈႁဝ်းပႆႇထိုင်ၽင်ႇၼႂ်းသီႇၽင်ႇၼႆႉ ႁဝ်းပႆႇၽၢႆးဢွၵ်ႇမႄႈၼမ်ႉသီႇမႄႈၼႆႉၼႆၵေႃႈ ႁဝ်းလူဝ်ႇလႆႈၽၢႆးဢွၵ်ႇလီလီဢႃႈ၊ ႁဝ်းလူဝ်ႇလႆႈၽၢႆးဢွၵ်ႇလီလီဢႃႈ။ ၸင်ႇလႆႈဝႃႈ သမ်ႇမႃႇတိတ်ႉထိၼႆႉ မၼ်းမိူၼ်ၼင်ႇၶိူင်ႈမိုဝ်းႁဝ်းၼၼ်ႉ။ မိူၼ်ၼင်ႇ သမ်ႇမႃႇတိတ်ႉထိ မိူၼ်ၼင်ႇဢၼ်ႁဝ်းယၢင်ႈတၢင်း၊ သမ်ႇမႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇ တီႈတၢင်းထၢင်ႇပၼ်ႁဝ်းၼၼ်ႉ၊ မၼ်းပဵၼ်ၵေႃႉသွၵ်ႈႁႃပၼ်။ သမ်ႉတေလႆႈပိုင်ႈဢိင်သင်၊ ပိုင်ႈဢိင် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆႉ လူဝ်ႇလႆႈပိုင်ႈဢိင်ၶဝ်သၢမ်တူဝ်ၼႆႉ၊ လူဝ်ႇလႆႈႁၼ်ၶဝ် လူဝ်ႇလႆႈႁူႉၸၵ်းၶဝ်ၼႆၼၼ်ႉၼႃႇ။ တေလႆႈႁူႉၸၵ်းၸိူင်ႉႁိုဝ်လႃႇၼႆ မိူၼ်ၼင်ႇ သမ်ႇမႃႇတိတ်ႉထိ ဢၼ်ႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉ မိူၼ်ၼင်ႇႁဝ်းၼင်ႈလပ်းတႃႁႃ ၼႂ်းရုပ်ႈထၢတ်ႈၼၢမ်ႇထၢတ်ႈၼႆႉ၊ ၼႂ်းရုပ်ႈထၢတ်ႈၼႆႉၵေႃႈ ႁဝ်းမိူၼ်ၼင်ႇႁဝ်းဢဝ်ရုပ်ႈႁဝ်းၼႆႉ မႃးၼင်ႈၼႂ်းႁဵတ်းၵၢၼ်မၼ်းၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းတေႁၼ် မၼ်းတေပေႃႇၵိူတ်ႇၶိုၼ်ႈမႃးတီႈရုပ်ႈထၢတ်ႈၼႆႉ မၼ်းတေမီးသင်လႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁဝ်းဢဝ်တီႈပရမၢတ်ႈတီႈလီ။ ပေႃးတၢင်းၼွၵ်ႈတႄႉ မၼ်းၵေႃႈ ၵူဝ်မၼ်းတုမ်ႉတိူဝ်ႉလီ။ ပေႃးၼႂ်းပရမၢတ်ႈ ၼႂ်းၵၢၼ်ပတိပတ်ႉႁဝ်းတႄႉၼႆႉၵေႃႈ မၼ်းမႃးႁႃသင်လႃႇၼႆႉ ၼႂ်းရုပ်ႈထၢတ်ႈၼႆႉ မၼ်းၵေႃႈမီးသၽႃႇဝထၢတ်ႈသီႇပိူင်ၼၼ်ႉၼႃႇ၊ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ်။ ၼၵ်းမဝ်ဢွၼ်ႇၶႅင်ၸူႉ တုမ်ၸပ်းယၢႆႈၸိုမ်းယွတ်ႇၼႆႉ ဢၼ်ၼႆႉ မၼ်းမီးလုပ်ႇတူဝ်ၼႆႉ တီႈမၼ်းႁဵတ်းႁၢင်ႈသၢင်ႈပွင်ယူႇ ၼႃႇ။ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်သၼ်ႇဝႆ မႆႈၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး။ ပေႃးဢမ်ႇၸႂ်ႈၵေႃႈ ပေႃးတၢင်းၼွၵ်ႈၼႆႉၵေႃႈ ၵိူတ်ႇၵႄႇၸဵပ်းတၢႆ ၼႆၼၼ်ႉၼႃႇ။ ပေႃးဝႃႈပဵၼ်တၢင်းၼွၵ်ႈ ၼႂ်းၵိူတ်ႇၵႄႇၸဵပ်းတၢႆလႄႈသင် ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးလႄႈသင် တီႈတႄႉတႄႉမၼ်းၵေႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၵေႃႈ မၼ်းၵိူတ်ႇယဝ်ႉၵေႃႈၵႄႇ ယဝ်ႉၵေႃႈၸဵပ်း ယဝ်ႉၵေႃႈတၢႆမၼ်းၵေႃႈ မၼ်းၵိူတ်ႇ မၼ်းၵႄႇ မၼ်းၸဵပ်း မၼ်းတၢႆယူႇၵူႈဝၼ်းဝၼ်းယူႇ။ ဢၼ်ၼႆႉ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁဝ်းမႃးဝူၼ်ႉတူၺ်းလီလီ သဵၼ်ႈၶူၼ်ႁူဝ်ၵေႃႈလီ မိူၼ်ၼင်ႇၽိဝ်ၼင်ႁဝ်းၵေႃႈလီ မိူၼ်ၼင်ႇလဵပ်ႉမိုဝ်းႁဝ်းၵေႃႈလီၼႆႉ မိူၼ်ၼင်ႇၵူႈၸိူဝ်ႉၵူႈလွင်ႈ တီႈမၼ်းယူႇၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၵိူတ်ႇ ပေႃးမၼ်းၵိူတ်ႇယဝ်ႉမၼ်းၵႄႇ ပေႃးမၼ်းၵႄႇယဝ်ႉၵေႃႈမၼ်းၸဵပ်း မၼ်းၸဵပ်းၵေႃႈတၢႆ မိူၼ်ၼင်ႇသဵၼ်ႈၶူၼ်ႁူဝ်ဢႃႈ လူၼ်ႇယူႇၵူႈဝၼ်းဝၼ်းၼႃႇ မၼ်းၵေႃႈတၢႆယူႇၵူႈဝၼ်းဝၼ်း ၵိူတ်ႇယူႇၵူႈဝၼ်း တၢႆယူႇၵူႈဝၼ်းၼႃႇ ၶိုၼ်ႈၵေႃႈၶိုၼ်ႈယူႇၵူႈဝၼ်းၼႃႇ။ မိူၼ်ၼင်ႇၶီႈၶႆႈၼႆႉ မၼ်းၵေႃႈၵေႃႉယူႇၵူႈဝၼ်းဝၼ်းၼႃႇၼႆႉ မၼ်းတူင်ႉတူင်ႉၼိုင်ၼိုင်ယူႇသေႇသေႇ ယူႇလၢႆလၢႆ မၼ်းၵိူတ်ႇၵႄႇၸဵပ်းတၢႆၼႆႉမီးလီ ထၢတ်ႈလိၼ်ၼမ်ႉလူမ်းၾႆးၼႆႉသဵင်ႈသဵင်ႈဢႃႈ။ ၼႂ်းသၽႃႇဝတီႈမၼ်းႁဵတ်းၵၢၼ်ၼႆႉ ဢၼ်ဝႃႈလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႃႇ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆး ႁဵတ်းႁၢင်ႈသၢင်ႈပွင်ယူႇတိၵ်းတိၵ်းၼၼ်ႉၼႆႉ မၼ်းလႅၵ်ႈယူႇတိၵ်းတိၵ်း။ ဢၼ်ၼႆႉပွင်ႇဝႃႈ ႁဝ်းၼင်ႈလပ်းတႃႁႃၼႆႉ ႁဝ်းႁႃ ပေႃးႁဝ်းႁႃၼႆႉ ႁဝ်းလူဝ်ႇလႆႈႁၼ်တူဝ်ၼႆႉ ႁၼ်တူဝ်ၼႆႉ ႁၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းၵိူတ်ႇၶိုၼ်ႈတီႈ ရုပ်ႈၶၼ်ႇထႃႇ ၵႃႇယ တူၼ်တူဝ် ဢၼ်ႁွင်ႉဝႃႈရုပ်ႈထၢတ်ႈ ဢၼ်ၼၼ်ႉႁွင်ႉဝႃႈရုပ်ႈၵေႃႈလႆႈ ႁွင်ႉဝႃႈတုၵ်ႉၶသဵတ်ႈၸႃႇၵေႃႈၸႂ်ႈၼႆႉ ပေႃးဝႃႈသဵတ်ႈၸႃႇသီႇပိူင်ၼႆႉ မိူၼ်ၼင်ႇၼမ်ႉမၼ်းလႆၼၼ်ႉၼႃႇ မိူၼ်ၼင်ႇၼမ်ႉလႆမႃးၼၼ်ႉၼႃႇ။ ၵမ်းၼႆႉသမ်ႉတေႃႇ မီးမၵ်ႉတႃၺၢၼ်ႇ တႃႇတေၵႂႃႇသွၵ်ႈႁႃဝႃႈ မၼ်းသမ်ႉလုၵ်ႉတီႈလႂ်မႃး ဢၼ်တုၵ်ႉၶသဵတ်ႈၸႃႇၼၼ်ႉ။ မိူၼ်ၼင်ႇႁဝ်းမႃးႁၼ်ယဝ်ႉဝႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ ၸႂ်ႈတႄႉ ၵိူတ်ႇၵႄႇၸဵပ်းတၢႆၼႆႉ ၵွပ်ႈပိူဝ်ႈသင်သမ်ႉႁဵတ်းႁႂ်ႈမႃးၵိူတ်ႇၵႄႇၸဵပ်းတၢႆ ဢၼ်ၼႆႉႁဝ်းလူဝ်ႇသၢဝ်ႁႃႁဵတ်ႇမၼ်းၼႃႇ။ ပေႃးႁဝ်းၵႂႃႇတတ်းတီႈႁဵတ်ႇမၼ်းဝႃႈ မိူၼ်ၼင်ႇ ၵမ်ႈၼမ်ၼမ် ၵူၼ်းႁဝ်းတင်းသဵင်ႈတင်းမူတ်း ၼႂ်းလူၵ်ႈၵမ်ႇၽႃႇၼႆႉၼႆႉ ၶဝ်ၵႂႃႇတတ်းတီႈႁဵတ်ႇ ဢဝ်ၶဝ်ၵႂႃႇတတ်းတီႈၽူၼ် ၵႂႃႇတတ်းတီႈဢၵျူဝ်းမၼ်းၼၼ်ႉၼႃႇ။ ဢၼ်ၵိူတ်ႇၵႄႇၸဵပ်းတၢႆၼႆႉ ၵုမ်ႇၵႃႈပၢႆႈၵၼ်ၼႆႉ တီႈမိူဝ်ႈလဵဝ် ပေႃးႁၢင်ႈၸႃႉၼႆႉၵေႃႈ ႁဵတ်းႁႂ်ႈမၼ်းႁၢင်ႈလီ၊ ပေႃးႁဵဝ်ႇၵေႃႈ ႁဵတ်းႁႂ်ႈမၼ်းၶဵင်ႈၼႆႉ။ ဢၼ်ၼႆႉပွင်ႇဝႃႈ မၼ်းၵႂႃႇလပ်း မၼ်းၵႂႃႇႁႃႁဵတ်ႇႁၢၵ်ႈငဝ်ႈမၼ်း ႁၼ်တႄႉ မၼ်းမိူၼ်ဝႃႈ မၼ်းယင်းယုမ်ႇယမ်ဝႃႈ မၼ်းၼုမ်ႇယူႇ ဢသၢၵ်ႈမၼ်းတေဢၢပ်ႈတေဢမ်ႇတၢႆယူႇ ဢၼ်ၼႆႉမၼ်းၸႂ်ႈၼႃႇ မၼ်းသမ်ႉတေတၢႆယူႇၼၼ်ႉ။ မိူၼ်ၼင်ႇယေႃးၵႃႇတီႈႁဝ်းပဵၼ်ယူႇၼၼ်ႉၼႃႇ မၼ်းမိူၼ်တုတ်ႈဝႃႈ ယေႃးၵႃႇႁဝ်းၼႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်တုတ်ႈ မိူၼ်ၶီႈတုတ်ႈၼၼ်ႉၼႃႇ ၶူမ်းယူႇၵူႈဝၼ်းဝၼ်းဝႃႈ။ ၵေႃႈၼႆ ပေႃးတေၶႂ်ႈႁႂ်ႈတုတ်ႈႁၢႆၼႆ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ပေႃးၶႂ်ႈႁႂ်ႈၶီႈတုတ်ႈတူဝ်ၼႆႉႁၢႆ ပဵၼ်တုတ်ႈပဵၼ်သင်ၼႆ ၶႂ်ႈဢဝ်ယႃၵႂႃႇတႃး ၵႂႃႇတႃး မၼ်းႁၢႆလႆႈဝႃႈ တုတ်ႈၼၼ်ႉ။ ဢဝ်ယႃတႃး ပေႃးထိုင်တူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းပေႃးတေလႆႈတႃးယဝ်ႉ တႃးတင်းတူဝ်ၵေႃႈ မၼ်းထိုင်ႁၢႆ တုတ်ႈတူဝ်ၼၼ်ႉ။ ၵေႃႈၼႆ ႁဝ်းသမ်ႉတေလႆႈသၢဝ်ႁႃႁဵတ်ႇမၼ်းၼႃႇ။ ဢၼ်ႁဵတ်းႁႂ်ႈမၼ်းပဵၼ်တုတ်ႈၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်တုတ်ႈၼႃႇ။ ဢၼ်ၼႆႉ ႁဝ်းသမ်ႉတေလႆႈႁႃတူဝ်ၼႆႉ။ မိူၼ်ၼင်ႇထၢတ်ႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးဢႃႉ မိူၼ်ၼင်ႇႁဝ်းၵႂႃႇယႃႉၵႂႃႇဝူၼ်ႉ မၢင်ပွၵ်ႈပွၵ်ႈၼႆႉ ႁဝ်းယၢမ်ႈၵႂႃႇႁဵတ်းဝႃႈ ႁဝ်းၵႂႃႇမၢတ်ႈမၢႆ ဢဝ်သတိၼမ်းၼႃႈၼႆႉ ပေႃးႁၼ်ၸဵပ်းၵေႃႈၸဵပ်း ပေႃးႁၼ်ၵႅၼ်ႇၵေႃႈၵႅၼ်ႇ ၵႅၼ်ႇ တူင်ႉတူင်ႉ တွတ်ႇတွတ်ႇ မိူၼ်ၼင်ႇႁဝ်းၵႂႃႇၸွမ်းၼႆႉ ဢဝ်သတိၼမ်းၼႃႈ ၵႂႃႇယႃႉမၢတ်ႈမၢႆတိၵ်းတိၵ်းဢႃႉ။ ႁဝ်းယုမ်ႇယမ်မႃး ပေႃးဝႃႈမၼ်းၸဵပ်းမၼ်းႁၢႆယဝ်ႉၼႆၵေႃႈ မၼ်းတေပဵၼ်တြႃးယဝ်ႉ။ ဢၼ်ၼႆႉမၼ်းဢမ်ႇၸႂ်ႈ။ ဢၼ်ၼႆႉပွင်ႇဝႃႈ ႁဝ်းၵႂႃႇဢဝ်တီႈၽူၼ် ဢဝ်တီႈဢၵျူဝ်းၼႆႉ မၼ်းဢဝ်တီႈဢၵျွင်းမၼ်းၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉ ႁဝ်းဢမ်ႇႁၼ် ႁဝ်းသမ်ႉၵႂႃႇႁၼ်ဢၵျူဝ်းမၼ်း ႁဝ်းၵႂႃႇႁၼ်ၽူၼ်မၼ်းပႅတ်ႈ။ ဢၼ်ၼႆႉၶိုဝ်း ႁဝ်းမေႃဢဝ်တီႈႁဵတ်ႇႁၢၵ်ႈငဝ်ႈမၼ်း။ မိူၼ်ႁဝ်းႁၼ်ဝႃႈ ဢၼ်ၼႆႉ ၵဵဝ်ႇၵပ်းၵၢႆႇလူၺ်ႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ တူၼ်ႈႁဵတ်ႇႁၢၵ်ႈမၼ်းသမ်ႉ လုၵ်ႉတီႈလႂ်မႃး။ မိူၼ်ၼင်ႇ ၵိူတ်ႇၵႄႇၸဵပ်းတၢႆၼႆႉ ၵွပ်ႈပိူဝ်ႈသင် သမ်ႉမႃးၵိူတ်ႇၵႄႇၸဵပ်းတၢႆ။ မိူၼ်ၼင်ႇ ႁဝ်းပဵၼ်တုတ်ႈၼႆႉ ၵွပ်ႈပိူဝ်ႈသင် သမ်ႉမၼ်းပဵၼ်တုတ်ႈ။ ဢၼ်ၼႆႉ ႁဝ်းသမ်ႉလူဝ်ႇၵႂႃႇႁႃသႃႇႁႃႁဵတ်ႇမၼ်း ႁႂ်ႈႁၼ်။ ၵေႃႈၼႆ ဢၼ်သႃႇႁႃႁဵတ်ႇမၼ်း ႁႂ်ႈႁၼ်ၼႆႉ မၼ်းသမ်ႉၶၢမ်ႈၵႂႃႇတၢင်းၾင်ႇၼိုင်ႈ။ ၵေႃႈၼႆ ၶၢမ်ႈၵႂႃႇ။ ဢၼ်ၼႆႉ မၼ်းပဵၼ်ၽူၼ်မၼ်းၵေႃႈ မိူၼ်ၼင်ႇ မႄႈၼမ်ႉမၼ်းလႆမႃးၼႆႉ လႆၶဝ်ႈမႃးၼႂ်းၸူး ၼမ်ႉပၢင်ႇလၢႆႇ။ ဢၼ်ဝႃႈၼမ်ႉပၢင်ႇလၢႆႇၼႆႉ မၼ်းလုၵ်ႉတီႈလႂ်မႃး။ မိူၼ်ၼင်ႇ ၼမ်ႉမႄႈၼႆႉ သမ်ႉလုၵ်ႉတီႈလႂ်မႃး၊ မိူၼ်ၼင်ႇ ၼမ်ႉၵႄးၼႆႉ သမ်ႉလုၵ်ႉတီႈလႂ်မႃးၼႆႉ ဢၼ်ၼႆႉ ႁဝ်းသမ်ႉလူဝ်ႇႁႃတီႈမၼ်းၼႃႇ၊ တီႈမၼ်းတီႈလႂ်မီးတႄႉတႄႉ။ ဢၼ်ၼႆႉ ႁဝ်းလူဝ်ႇႁွင်ႉဝႃႈ ဢၼ်သႃႇႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼႃႇ ႁွင်ႉဝႃႈ သႃႇႁႃႁဵတ်ႇ။ မိူၼ်ၼင်ႇပဵၼ်ၶီႈတုတ်ႈၼႆၵေႃႈ ပေႃးၶႂ်ႈႁႂ်ႈတုတ်ႈမၼ်းႁၢႆၼႆ မၼ်းလူဝ်ႇလႆႈၵိၼ်ယႃ တႃႇတေၶႃႈမႅင်းတုတ်ႈမၼ်းၼၼ်ႉၼႃႇ။ လူဝ်ႇႁႃ ၼၼ်ႉၶိုဝ်းလႄႈ ဢဝ်ယႃႈလႄႈ တေၶႃႈၵႂႃႇၶႃႈမႅင်းတုတ်ႇမၼ်း။ ပေႃးဝႃႈမႅင်းတုတ်ႇမၼ်းတၢႆယဝ်ႉၼႆၵေႃႈ တုတ်ႇမၼ်း မၼ်းပေႃႇၼၼ်ႉၼႃႇ။ ပေႃးႁဝ်းၵႂႃႇယႃတုတ်ႇမၼ်းယူႇတိၵ်းတိၵ်းၼႆၵေႃႈ မႅင်းမၼ်းယင်းဢမ်ႇတၢႆလူး၊ မၼ်းၵေႃႈပေႃႇတိၵ်းတိၵ်းဢႃႈ။ ယႃတေႃႇထိုင်ၵူႈတင်းတူဝ်ၵေႃႈ မၼ်းဢမ်ႇႁၢႆလႆႈ၊ ၵွပ်ႈပိူဝ်ႈမၼ်းမီးမႅင်းဝႆႉ။ ဢၼ်ၼႆႉ ႁဝ်းလူဝ်ႇၵႂႃႇႁႃမႅင်းတုတ်ႇ။ ပေႃးဝႃႈၵိၼ်ယႃၵႂႃႇ ဢဝ်ယႃၵႂႃႇၵိၼ် ၵႂႃႇႁႃမႅင်းတုတ်ႇယဝ်ႉၼႆၵေႃႈ မၼ်းပဵၼ်တုတ်ႇၼၼ်ႉၼႃႇ။ တုတ်ႇမၼ်းမီးဢႃႈ၊ တုတ်ႇမၼ်း ပေႃးတၢၼ်ႇတေပဵၼ်ၵေႇ တၢၼ်ႇတေပဵၼ်ၼမ်ၵေႃႈ မၼ်းပဵၼ်ၵေႇၵႂႃႇၼၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လူဝ်ႇႁႃယႃ တႃႇတေၶႃႈမႄႈမၼ်း။ ႁဵတ်ႇႁၢၵ်ႈငဝ်ႈမၼ်းၵေႃႈ မၼ်းလုၵ်ႉတီႈမႄႈမၼ်းမႃးၼၼ်ႉၼႃႇ၊ မၼ်းမီးမႅင်းၼၼ်ႉၼႃႇ။ မၼ်းမီးမႅင်းမၼ်း၊ ပေႃးဝႃႈမႅင်းမၼ်းမဝ်း မႅင်းမၼ်းတၢႆယဝ်ႉၼႆၵေႃႈ မၼ်းၵိူတ်ႇယဝ်ႉဢႃႈ တုတ်ႇၼၼ်ႉ။ တုတ်ႇၼႆႉ မၼ်းပဵၼ်ၽွၼ်းမၼ်း ပဵၼ်ဢၵျူဝ်းမၼ်းၵူၺ်း၊ မၼ်းဢမ်ႇၸႂ်ႈဢၵျွင်း။ ဢၵျွင်းမၼ်းၼႆႉ ပဵၼ်မႄႈ၊ ဢၼ်ၼႆႉႁဝ်းႁူႉ။ မိူၼ်ၼင်ႇႁဝ်းတေဢဝ်တုတ်ႇႁၢႆၼႆၵေႃႈ ႁဝ်းတေဢဝ်မႅင်းမၼ်း ဢဝ်မႄႈမၼ်း။ ပေႃးမႄႈမၼ်းတၢႆယဝ်ႉၵေႃႈ တုတ်ႇမၼ်းပေႃႇယဝ်ႉ။ ဢၼ်ၼႆႉပိူင်ၼိုင်ႈ။ ၵေႃႈၼႆ မိူၼ်ၼင်ႇၼမ်ႉမၼ်းလႆမႃး၊ မိူၼ်ၼင်ႇၼမ်ႉမၼ်းလႆၶဝ်ႈၸူးၼမ်ႉပၢင်ႇလၢႆႇ၊ ယဝ်ႉၵေႃႈ ၼမ်ႉမႄႈလႆၶဝ်ႈၸူးၼမ်ႉပၢင်ႇလၢႆႇ၊ ၼမ်ႉၵႄးလႆၶဝ်ႈၸူးၼမ်ႉမႄႈ၊ ၼမ်ႉမႄႈသမ်ႉလႆၶဝ်ႈၸူးၼမ်ႉပၢင်ႇလၢႆႇ။ ၼမ်ႉဢၼ်ၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆ၊ ဢၼ်ၼႆႉ ႁဝ်းသမ်ႉလူဝ်ႇႁႃတီႈမၼ်းၼၼ်ႉၼႃႇ၊ မၼ်းလုၵ်ႉတီႈလႂ်မႃး။ မၼ်းၵေႃႈလုၵ်ႉမႃးတီႈဢၼ်ပိူၼ်ႈႁွင်ႉဝႃႈ လွႆႁိမဝုၼ်ႇတႃႇၼႆႉ ပိူၼ်ႈႁွင်ႉဝႃႈ ဢေႇဝႃႇရႅတ်ႉၼႆႉ ဢၼ်တီႈမၼ်းၼမ်ႉၶႅင်မီးသေႇသေႇၼၼ်ႉ။ ၵွပ်ႈပိူဝ်ႈဝႃႈ ၼမ်ႉၶႅင်တူဝ်ၼႆႉ မၼ်းၼႆႈ၊ ပေႃးဝႃႈမၼ်းၼႆႈယဝ်ႉၼႆၵေႃႈ ၼမ်ႉၼႆႉမၼ်းတေဢွၵ်ႇ ၼမ်ႉၼႆႉမၼ်းတေၵၢႆပဵၼ်ၼမ်ႉမႃးၼၼ်ႉၼႃႇ။ မၼ်းတေၵၢႆပဵၼ်ၼမ်ႉမႃးၶိုၼ်းၼႃႇ။ ပေႃးၵၢႆပဵၼ်ၼမ်ႉယဝ်ႉ မၼ်းသမ်ႉတႅၵ်ႇပဵၼ်ၼမ်ႉ မၼ်းသမ်ႉလႆၶဝ်ႈမႃးၼမ်ႉၵႄး ၶဝ်ႈၼမ်ႉမႄႈ ၶဝ်ႈၼမ်ႉမႄႈ သမ်ႉလႆၶဝ်ႈၶိုၼ်းၼမ်ႉပၢင်ႇလၢႆႇ။ ၵေႃႈၼႆ ပေႃးၼမ်ႉပၢင်ႇလၢႆႇ ပေႃးၾူၼ်တူၵ်း ဢီႈသင်မၼ်း ယႃႇတီႇဢုတုမၼ်းပိၼ်ႇပႅင်းမႃးယဝ်ႉၼႆၵေႃႈ လႅၵ်ႈလၢႆႈမႃးယဝ်ႉၼႆ မၼ်းသမ်ႉၵိူတ်ႇႁွၼ်ႉ ဢၢႆၼမ်ႉပၢင်ႇလၢႆႇ သမ်ႉၶိုၼ်ႈၵႂႃႇတီႈဢၼ်ၼၼ်ႉၶိုၼ်းၼႃႇ ၶိုၼ်ႈၵႂႃႇတီႈ ပိူၼ်ႈႁွင်ႉဝႃႈ လွႆဢေႇဝႃႇရႅတ်ႉၼၼ်ႉၼႃႇ လွႆၼမ်ႉၶႅင်ယႂ်ႇၼႃႇ တီႈဢၼ်လွႆသဝ်မိူင်းၼၼ်ႉၼႃႇ။ ၼမ်ႉၼႆႉ မၼ်းလုၵ်ႉတီႈၼၼ်ႈမႃးသဵင်ႈသဵင်ႈဢႃႈ။ မၼ်းၵေႃႈပိၼ်ႇၵၼ်ၵႂႃႇပိၼ်ႇၵၼ်မႃး တီႈၼၼ်ႈၼႃႇ၊ ႁွင်ႉဝႃႈ ဢၼ်လႅၵ်ႈလၢႆႈၶၢႆႉယူႇတီႈၼၼ်ႈ။ ဢၼ်လႂ်ဢၼ် မၼ်းၵေႃႈမိူၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ၊ ၼမ်ႉၵေႃႈ မၼ်းပိုင်ႈဢိင်ၼိူဝ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ။ ၼမ်ႉၼၼ်ႉၵေႃႈ ၵေႃႈၼႆ ပေႃးၵႂႃႇထိုင်တီႈယဝ်ႉၼႆ ပေႃးဝႃႈမၼ်းသုတ်းယဝ်ႉၼႆ မၼ်းလူၵ်ႈယင်းပႆႇတႅၵ်ႇလႄႈ မၼ်းတေႁဵတ်းၵၢၼ်ယူႇသေႇသေႇ ၼမ်ႉၼၼ်ႉ။ မၼ်းမိူၼ်ၼင်ႇၼၼ်ၼႃႇ။ မႄႈၼမ်ႉၼႆႉ ႁဝ်းလူဝ်ႇသႃႁႃႁဵတ်ႇမၼ်းၼႃႇ၊ မၼ်းလုၵ်ႉတီႈလႂ်မႃး၊ ပေႃးမၼ်းလုၵ်ႉ မၼ်းၵႂႃႇသုတ်းယဝ်ႉ မၼ်းသမ်ႉတေၵႂႃႇတီႈလႂ်ထႅင်ႈ၊ မၼ်းၵေႃႈမိူၼ်ၵိူတ်ႇယဝ်ႉတၢႆၶိုၼ်းတိၵ်းတိၵ်းၼႃႇ။ ပေႃးၼႂ်းလေႃးၵဝႃႈ တင်းမူတ်းတင်းသဵင်ႈၼႆႉၵေႃႈ မိူၼ်ၼင်ႇ လွႆၼမ်ႉၶႅင်မၼ်းၼႆႉဢႃႈ၊ ပေႃးၼႆႉ ၵၢႆပဵၼ်ၼမ်ႉၵႄး ၼမ်ႉမႄႈ လႆၶဝ်ႈၼမ်ႉပၢင်ႇလၢႆႇ၊ ၼမ်ႉပၢင်ႇလၢႆႇသမ်ႉႁွၼ်ႉမႃး၊ ဢၢႆၼမ်ႉၼႆႉသမ်ႉၶိုၼ်ႈၵႂႃႇပဵၼ် သမ်ႉၵႂႃႇၸွႆႈႁႅင်း လွႆၼမ်ႉၶႅင်ဢၼ်ႁႂ်ႈမၼ်းမီးမွၵ်ႇၵုမ်ႇ မီးၼမ်ႉလၢႆးတူၵ်းၼႆႉ မၼ်းသမ်ႉၵႂႃႇတိတ်းဝႆႉၼမ်ႉ သမ်ႉပဵၼ်ၼမ်ႉၶႅင်ၶိုၼ်းၼႆၵေႃႈ မၼ်းၵေႃႈပိၼ်ႇပုၼ်ႇလႅၵ်ႈလၢႆႈၵၼ်တိၵ်းတိၵ်းၼၼ်ႉၼႃႇ။ ဢၼ်တီႈဝႃႈပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ မိူၼ်ၼင်ႇသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉၵေႃႈ မၼ်းၵေႃႈပဵၼ်တီႈ ၵဝ်ႉငဝ်ႈမၼ်းတႄႉတႄႉၵေႃႈ မၼ်းႁူဝ်ၸႂ်မၼ်းတႄႉတႄႉၵေႃႈ မၼ်းပဵၼ်သဝ်လၵ်းမၼ်းၼၼ်ႉၼႃႇ။ ၸႂ်မၼ်းတႄႉတႄႉၵေႃႈ မၼ်းယူႇတီႈၼၼ်ႈ။ ဢၼ်ၼႆႉ ပေႃးႁၼ်သႃႇႁႃႁဵတ်ႇ မိူၼ်ၼင်ႇတုၵ်ႉၶသၸ်ႉၸႃႇ မိူၼ်ၼင်ႇၸဵပ်းၵႅၼ်ႇတူင်ႉတွၼ်ႈၼႂ်းသၢၼ်ႇ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်ဝႃႈၵိူတ်ႇၵႄႇၸဵပ်းတၢႆၼၼ်ႉ ၵွပ်ႈပိူဝ်ႈသင်လႄႈ မၼ်းၵိူတ်ႇၵႄႇၸဵပ်းတၢႆၼႆ ၵွပ်ႈပိူဝ်ႈဝႃႈ ပေႃးဢဝ်တၢင်းၼွၵ်ႈဝႃႈတႄႉၼႆၵေႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႃႇ။ ပေႃးတေမႃးယေႃႈၵႅတ်ႈတႄႉတႄႉၵေႃႈ ဢတ်ႉတမႃႇၼၼၼ်ႉၼႃႇ၊ ဢတ်ႉတၵဝ်ၼၼ်ႉၵမ်းလဵဝ် ၵွပ်ႈပိူဝ်ႈၵဝ်ၼၼ်ႉၼႃႇ။ ပေႃးဢဝ်တၢင်းၼႃႈဝႃႈ ပေႃးဝႃႈဢဝ်တၢင်းၼွၵ်ႈဝႃႈ ၵေႃႈၼႆ ပေႃးဢဝ်တၢင်းၼႂ်း ၼႂ်းပရမတ်ႉဝႃႈၼႆၵေႃႈ မၼ်းၵေႃႈပဵၼ်ဢတ်ႉတ မၼ်းၵေႃႈယုမ်ႇယမ်ဝႃႈပဵၼ်ၵဝ်ၼၼ်ႉၼႃႇ။ ဢၼ်တီႈၵဝ်ႁူႉတႄႉတႄႉၼႆႉ တီႈတႄႉတႄႉမၼ်းၼႆႉ ပေႃးဢဝ်မႃးယၵ်ႉၶဝ်ႈၵႂႃႇတူၺ်းတႄႉတႄႉၼႆႉ ဢၼ်ဝႃႈသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵေႃႈလီ တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇၼၼ်ႉ ဢၼ်ႁူႉတႄႉတႄႉ မၼ်းပဵၼ်မၼေႃးဝိၺ်ႇၺၢၼ်ႇၼၼ်ႉၼႃႇ၊ မၼ်းမီးၸႂ်ႁူႉ ၸႂ်ၵႂႃႇႁူႉ မၼ်းမီးတီႈၶႃ မၼ်းမီးတီႈမိုဝ်း မၼ်းမီးတီႈႁူဝ်ၼႆႉ မၼ်းၵႂႃႇႁူႉ ဢေႃႈ မၼ်းၵႂႃႇႁူႉဝႃႈ ဢၼ်ၸဵပ်း ဢၼ်တုၵ်ႉၶ ဢၼ်ၵႅၼ်ႇတူင်ႉတွၼ်ႈၼႂ်းသၢၼ်ႇၼၼ်ႉၼႆႉ ပေႃးမိူဝ်ႈလႂ်ဝႃႈ မၼ်းၵေႃႈ ပိူဝ်ႈၵႂၢမ်းၼမ်ၼမ်ၼႆႉ မၼ်းတေဝူၼ်ႉဝႃႈ ပဵၼ်ၶွင်ၵဝ်ၼၼ်ႉၼႃႇ၊ ၸဵပ်းၼႆႉပဵၼ်ၵဝ်ၼၼ်ႉၼႃႇ၊ ၵဝ်ၼႆႉပဵၼ်ၸဵပ်းၼၼ်ႉၼႃႇ။ ၵေႃႈၼႆ ပေႃးဝႃႈ မၼ်းဢမ်ႇမီးၵဝ်ယဝ်ႉၼႆၵေႃႈ မၼ်းၸင်ႇတေသူင်ႇမႃးထႅင်ႈတီႈၼိုင်ႈၼၼ်ႉၼႃႇ။ ၵမ်းၼႆႉ ပေႃးႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ပဵၼ်ႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၸႂ်ၵဝ်ဝူၼ်ႉဝႃႈပဵၼ်ၵဝ်ၼၼ်ႉၼႃႇ ဢတ်ႉတၼၼ်ႉၼႃႇ ၵေႃႈယုမ်ႇယမ်ဝႃႈပဵၼ်ၶွင်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၵဝ်တူဝ်ၼႆႉ မႃးႁႄႉပႅတ်ႈၼႆလႄႈ မၼ်းဢမ်ႇတၼ်းၵႂႃႇထိုင်ႁဵတ်ႇႁၢၵ်ႈငဝ်ႈမၼ်းယူႇ။ မၼ်းၵေႃႈယုမ်ႇယမ်ဝႃႈပဵၼ်ၶႃၵဝ်မိုဝ်းၵဝ်ပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁႂ်ႈႁၼ်ႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ၵမ်းၼႆႉ ပေႃးၵႂႃႇႁၼ်ႁဵတ်ႇႁၢၵ်ႈငဝ်ႈမၼ်းၼႆႉ ဢေႃႈ ၵွပ်ႈပိူဝ်ႈဝႃႈ ၸႂ်ႁဝ်းယုမ်ႇယမ်ဝႃႈမၼ်းပဵၼ်ၶွင်ၵဝ် ႁဝ်းဢမ်ႇတူၺ်းၶဝ်ႈၵႂႃႇလိုၵ်ႉလိုၵ်ႉ။ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈပဵၼ်ၶွင်ၵဝ်ၼႆႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶၼႆႉ ၵွပ်ႈပိူဝ်ႈဢတ်ႉတတူဝ်ၼႆႉ။ ၵမ်းၼႆႉ ပေႃးႁဝ်းၶဝ်ႈၵႂႃႇတႄႉတႄႉ ၵွပ်ႈပိူဝ်ႈႁဝ်းၵႂႃႇႁၼ်ႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉ ဢေႃႈ တီႈတႄႉတႄႉမၼ်း ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းဢမ်ႇၸႂ်ႈမီးတီႈၶႃတီႈမိုဝ်း။ ဢၼ်တီႈႁူႉလႆႈတင်းသဵင်ႈၼႆႉ မၼ်းသူင်ႇပဵၼ်မၼေႃးဝိၺ်ႇၺၢၼ်ႇတင်းသဵင်ႈၼႆႉ မၼ်းသူင်ႇၶိုၼ်ႈမႃးတီႈမၼေႃးဝိၺ်ႇၺၢၼ်ႇ ဢၼ်တီႈၸႂ်ႁူႉတင်းသဵင်ႈသဵင်ႈ။ ၵမ်းၼႆႉ ပေႃးႁဝ်းႁၼ်ယဝ်ႉၼႆ လၢႆးတႃႇတေဢွၵ်ႇမၼ်း တႃႇတေတူၺ်းမၼ်းထႅင်ႈၼၼ်ႉၼႃႇ မိူၼ်ၼင်ႇ ၵေႃႉၼိုင်ႈသမ်ႉတူၺ်းၵေႃႉၼိုင်ႈ ၵေႃႉၼိုင်ႈသမ်ႉတူၺ်းၵေႃႉၼိုင်ႈၼၼ်ႉၼႃႇ။ မိူၼ်ၼင်ႇႁဝ်းမႃးၼင်ႈလပ်းတႃႁႃ ပေႃးႁႃယဝ်ႉ ႁဝ်းလူဝ်ႇလႆႈႁၼ်ၸဵပ်း ၸဵပ်းၼၼ်ႉမၼ်းပဵၼ်ၵၢၼ်မၼ်း ၸႂ်ႈဢေႃႈ။ ၵမ်းၼႆႉသမ်ႉသၢဝ်ႁႃႁဵတ်ႇဝႃႈ ဢၼ်ၵွပ်ႈပိူဝ်ႈသင်ၼႆ မၼ်းသမ်ႉလႆႈၸဵပ်းမႃးၼႆ မၼ်းၶဝ်ႈၵႂႃႇသၢဝ်ႁႃႁဵတ်ႇ ႁဵတ်ႇႁၢၵ်ႈမၼ်းၼႃႇ။ ဢေႃႈ တီႈတႄႉမၼ်းပဵၼ်ၸႂ်ႁဝ်းၵႂႃႇ ပေႃးႁဝ်းဝႃႈၸႂ်ႁဝ်းၵႂႃႇယပ်ႉ မၼ်းမႆႈဝႃႈပဵၼ်ၵဝ်ၼၼ်ႉၼႃႇ ယုမ်ႇယမ်ဝႃႈပဵၼ်ၵဝ် ဢေႃႈ ၵွပ်ႈပိူဝ်ႈၸႂ်တူဝ်ၼႆႉ မၼ်းၵေႃႈယုမ်ႇယမ်ဝႃႈပဵၼ်ၵဝ် ၵွပ်ႈပိူဝ်ႈၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ဢၼ်ၼၼ်ႉမၼ်းတေၶဝ်ႈၸႂ်ယၢပ်ႇ မိူၼ်ၼင်ႇၸႂ်တီႈဢၼ်ႁဝ်းဝူၼ်ႉဝႃႈပဵၼ်ၶႃၵဝ်မိုဝ်းၵဝ်ၼႆႉ ပေႃးဝႃႈမၼ်းဢမ်ႇမီးၶႃၵဝ် မၼ်းဢမ်ႇမီးမိုဝ်းၵဝ် မၼ်းဢမ်ႇမီးႁူဝ်ၵဝ် မၼ်းႁၼ်ဝႃႈၸႂ်ႁူႉဢၼ်လဵဝ်ၵူၺ်းၼႆၵေႃႈ မၼ်းၸင်ႇတေဢွၵ်ႇထႅင်ႈဢၼ်ၼိုင်ႈ မိူၼ်ၼင်ႇၼိုင်ႈ ႁၼ်ၸဵပ်း ၸဵပ်းပဵၼ်ၵၢၼ်မၼ်း သွင် ၵေႃႈလႆႈသမ်ႉသၢဝ်ႁႃႁဵတ်ႇ ဢၼ်တီႈၸဵပ်းၼႆႉ မၼ်းလုၵ်ႉတီႈလႂ်မႃးၼႆႉ ဢၼ်တီႈၸဵပ်းၵႅၼ်ႇတူင်ႉတေႃႇသၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်ဝႃႈတုၵ်ႉၶသၸ်ႉၸႃႇၼၼ်ႉ မၼ်းသမ်ႉလုၵ်ႉတီႈလႂ်မႃး။ ဢေႃႈ မၼ်းမီးသမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈမၼ်း ဢေႃႈ ပဵၼ်ဢတ်ႉတ ဢၼ်ယုမ်ႇယမ်ဝႃႈပဵၼ်ၵဝ်ၼၼ်ႉ။ ဢေႃႈ တီႈတႄႉမၼ်းဢမ်ႇၸႂ်ႈ မၼ်းဢမ်ႇမီးတႄႉလူးၼႆႉ ၵဝ်ဢမ်ႇဢုပ်ႉပိူင်ႇလႆႈႁေ ဢၼ်လူး ဢၼ်တီႈဝႃႈပဵၼ်ၵဝ်ၼႆႉ။ ၵေႃႈၼႆႉ ပေႃးႁဝ်းယုမ်ႇယမ်တူဝ်ၼႆႉ သမ်ႉတေမႃးဝေႇတၼႃႇ မၼ်းတေသူင်ႇမႃးတီႈတုၵ်ႉၶဝေႇတၼႃႇ။ ၵေႃႈၼႆႉ မၼ်းသမ်ႉယူႇတီႈတုၵ်ႉၶဝေႇတၼႃႇၼႆႉ တူၺ်းၶဝ်ႈၵႂႃႇထႅင်ႈၼႃႇ။ ၵေႃႈၼႆႉ တူၺ်းၶဝ်ႈၵႂႃႇတီႈ ၼႂ်းတုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇၼၼ်ႉ ဢၼ်တီႈၸဵပ်းၵႅၼ်ႇတူင်ႉတေႃႇၼဵတ်ႉသၢၼ်ႇၼႆႉ ဢၼ်ၸႂ်ၵႂႃႇႁူႉၸွမ်းဝႃႈ မၼ်းၸဵပ်းၵႅၼ်ႇတူင်ႉတေႃႇၼဵတ်ႉသၢၼ်ႇၼၼ်ႉ သမ်ႉလူဝ်ႇလႆႈမီးတီႈတုၵ်ႉၶတူဝ်ၼႆႉ။ ၵေႃႈၼႆႉ မၼ်းမီးသွင်ဢၼ် တုၵ်ႉၶတူဝ်ၼႆႉ။ ပေႃးႁဝ်းယွမ်းႁပ်ႉဝႃႈ ၸႂ်ႈယဝ်ႉ ၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶ ၸႂ်ႈယဝ်ႉ။ ၵွပ်ႈပိူဝ်ႈဝႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်တီႈၸႂ်ၵႂႃႇႁူႉၸွမ်းယူႇၼၼ်ႉလႄႈ သင် ၼႂ်းသၽႃႇဝရုပ်ႈၼၢမ်ႇၼႆႉ သၽႃႇဝရုပ်ႈထၢတ်ႈ ပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး လႄႈ ၸႂ်ဢၼ်ၵႂႃႇႁူႉၸွမ်းယူႇၼၼ်ႉလႄႈသင် ၼႂ်းရုပ်ႈထၢတ်ႈလႄႈၼၢမ်ႇထၢတ်ႈ ဢၼ်တီႈသၽႃႇဝထၢတ်ႈလိၼ်ၼမ်ႉလူမ်းၾႆးလႄႈ ၸႂ်ဢၼ်တီႈၵႂႃႇႁူႉဝႃႈ မၼ်းၸဵပ်းၵႅၼ်ႇတူင်ႉတေႃႇၼဵတ်ႉသၢၼ်ႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ဢၼိၸ်ႉၸသၽေႃး မၼ်းပဵၼ်ပဵၼ်လုလု ဢမ်ႇဢုပ်ႉပိူင်ႇလႆႈႁေဢၼ် ဢၼ်ႁဵတ်ႇလႄႈၽူၼ်ၼၼ်ႉ မၼ်းပဵၼ်ႁဵတ်ႇ မၼ်းပဵၼ်ၶွင်ၵူႈၵၼ်ၵူၺ်း။ ၵွပ်ႈပိူဝ်ႈဝႃႈ မၼ်းမီးႁဵတ်ႇတုၵ်ႉၶလႄႈၽူၼ်တုၵ်ႉၶ မၼ်းမီးဢၵျွင်းတုၵ်ႉၶလႄႈဢၵျူဝ်းတုၵ်ႉၶၵူၺ်း။ ပေႃးႁၼ်ၸိူင်ႉၼင်ႇၼၼ်ၼႆႉ ဢေႃႈ ၵွပ်ႈပိူဝ်ႈဢၼ်ၼၼ်ႉၼႃႇ မၼ်းၸင်ႇလႆႈဝႃႈ ၵဝ်ၸင်ႇလႆႈမႃးတူဝ်တုၵ်ႉၶၼႆႉ သမ်ႉလႆႈယူႇတီႈတူဝ်တုၵ်ႉၶၼႆႉတူၺ်းၼင်ႇၼၼ် တူၺ်းၶဝ်ႈၵႂႃႇႁၼ်သၽႃႇဝ ဢၼ်တီႈရုပ်ႈထၢတ်ႈၼၢမ်ႇထၢတ်ႈၼႆႉ ပဵၼ်ဢၼိၸ်ႉၸသၽေႃး ဢမ်ႇမၼ်ႈၵိုမ်း ပဵၼ်ပဵၼ်လုလု။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈ မၼ်းဢမ်ႇၵိုမ်း မၼ်းပဵၼ်ပဵၼ်လုလုလႄႈ ၸင်ႇလႆႈပဵၼ်တုၵ်ႉၶ။ ၵေႃႈၼႆ ဢၢႆတုၵ်ႉၶၼႆႉသမ်ႉ ဢၢႆတုၵ်ႉၶၼႆႉသမ်ႉ ပဵၼ်ၵေႃႉတူၺ်း ဢၼ်ၵေႃႉႁၼ်လႄႈၵေႃႉဝူၼ်ႉၼႆႉသမ်ႉ ပဵၼ်သမ်ႇမႃႇတိတ်ႉထိ ပဵၼ်ၵေႃႉႁၼ် သမ်ႇမႃႇသင်ႇၵပ်ႉပ သမ်ႉပဵၼ်ၵေႃႉဝူၼ်ႉ ပဵၼ်ၵေႃႉၸီႉၼႄပၼ်ၼႃႇ မၼ်းပဵၼ်ဢၼတ်ႉတၼႃႇ ယိင်ႈတိၵ်းဢႃႉ။ ၵႃႈၸူဝ်ႈမၼ်းတေယုမ်ႇဢၼတ်ႉတၼႆႉ မၼ်းယုမ်ႇငၢႆႈငၢႆႈ ၵွပ်ႈပိူဝ်ႈဝႃႈ မၼ်းမႃးယူႇတီႈတုၵ်ႉၶၵေႃႈၼႆႉ ၼႂ်းတုၵ်ႉၶၼႆႉ မၼ်းယင်းမေႃမီးၵၢၼ်ပဵၼ် ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းၵူဝ်ၼႃႇ တုၵ်ႉၶ ႁဝ်းပၢႆႈမႃး ဢမ်ႇႁူႉၵႃႈႁိုဝ်။ ႁဝ်းယႃႇပေဝႃႈ ၸၢတ်ႈလင်ပၢၼ်ၵွၼ်ႇမႃးလူး တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ် ႁဝ်းပၢႆႈတုၵ်ႉၶသေႇသေႇ။ မိူၼ်ၼင်ႇႁဝ်းပဵၼ်လုၵ်ႈဢွၼ်ႇၼႆႉၵေႃႈ မၼ်းႁဝ်းပေႃးပၢႆႈဢေႃႈ။ မိူၼ်ၼင်ႇႁဝ်းလုၵ်ႉမႃးၵိၼ်ၼူမ်းၼႆႉ ပေႃးၵိၼ်ၼူမ်းမႃးၼႆႉ ပေႃးဢိမ်ႇမႃးၵေႃႈ ပဵၼ်ၵေႃႈၼႆႉ ပေႃးဢိမ်ႇမႃးၶီႈ ပေႃးၶီႈယဝ်ႉၵေႃႈႁႆႈ ယဵဝ်ႈ ပေႃးဢမ်ႇပဵၼ်ႇ ပေႃးဢမ်ႇၸဵတ်ႉပၼ်ၼႆႉၵေႃႈ ႁႆႈယူႇတိၵ်းတိၵ်းၵၼ်ၼႃႇ။ ၵေႃႈလႆႈဝႃႈပဵၼ်ႇ ပေႃးၸဵတ်ႉပၼ်ယဝ်ႉၼႆႉ သမ်ႉၶႂ်ႈၵိၼ်ထႅင်ႈၼႆႉ ဢၼ်ၼႆႉၵေႃႈ ပွင်ႇဝႃႈ မၼ်းတုၵ်ႉၶမႃးသေႇသေႇဢေႃႈ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ်ဢႃႈ လုၵ်ႈဢွၼ်ႇၵေႃႈ တုၵ်ႉမိူၼ်လုၵ်ႈဢွၼ်ႇၼႃႇ။ မိူဝ်ႈဢႃႇယု 1 လိူၼ်ၵေႃႈ တုၵ်ႉပႅပ်ႇမိူၼ် 1 လိူၼ်ၼႃႇ။ ႁဝ်းပၢႆႈမၼ်းသေႇသေႇၼႆႉ ၵွပ်ႈပိူဝ်ႈဝႃႈ ႁဝ်းယၢၵ်ႇၼူမ်းၼႆႉ ပေႃးႁဝ်းလႆႈၵိၼ်ၼူမ်းၵေႃႈ ႁဝ်းၵေႃႈပျေႃႇၼၼ်ႉၼႃႇ။ မိူၼ်ၼင်ႇႁဝ်းပၢႆႈတုၵ်ႉၶ ႁဝ်းၶႂ်ႈႁႃသုၶ။ မၢင်ပွၵ်ႈ ပေႃးပိူၼ်ႈႁဝ်းဢုမ်ႈႁဝ်းၼႆႉ ႁဝ်းၵႂႃႇဝၢင်းၼႆႉ ပေႃးပိူၼ်ႈဝၢင်း ႁဝ်းၵေႃႈႁႆႈဢဝ်။ မၢင်ၵေႃႉမၼ်းတိတ်းမိုဝ်းလူး ပေႃးပဵၼ်လုၵ်ႈၵေႃႉထူၼ်ႈၼိုင်ႈ ၶႅၼ်းႁၢႆႉဢႃႈ။ ပေႃးပဵၼ်လုၵ်ႈၵေႃႉထူၼ်ႈၼိုင်ႈ ၸိူင်ႉၼႆၼႆႉ ၵမ်းပူႇဢုမ်ႈ ၵမ်းၼၢႆးဢုမ်ႈ ၵမ်းၵေႃႉၼႆႉၵေႃႉၼၢႆးဢုမ်ႈၼႆႉ လုၵ်ႈဢွၼ်ႇၼႆႉ မၼ်းတေတိတ်းမိုဝ်းပႅတ်ႈယဝ်ႉၼႆႉ။ ပေႃးတိတ်းမိုဝ်းယဝ်ႉၼႆႉ ပေႃးၵႂႃႇဝၢင်းဢိတ်းၵေႃႈႁႆႈ။ ဢၼ်ၼၼ်ႉၵေႃႈ ပေႃးဝႃႈႁဝ်းယုမ်ႇ ပေႃးဝႃႈ မီးၵူၼ်းဢုမ်ႁဝ်းၼႆၵေႃႈ မၼ်းပဵဝ်ႇၼၼ်ႉၼႃႇ၊ ပိူၼ်ႈယွပ်ႇၵႂႃႇယွပ်ႇမႃး ယွပ်ႇၵႂႃႇယွပ်ႇမႃးလူး။ ၵမ်းၼႆႉ ပေႃးပွႆႇဝႆႉၼႆၵေႃႈ မၼ်းၶႅင်လူး၊ မၼ်းဢမ်ႇမီးၽႂ်ဢွပ်ႇ မၼ်းဢမ်ႇမီးၽႂ်ယွပ်ႇမၼ်းၼႃႇ။ ၵေႃႈယူႇလႆႈ မၢင်ၵေႃႉၵေႃႈ ဢဝ်ၵူႇဢဝ်သင်ႁဵတ်းပၼ်ၼႆ လူဝ်ႇလႆႈၵႆပၼ်ၼႆ ၼႆႉႁဝ်းပၢႆႈဝႃႈၼၼ်ႉ တင်ႈတႄႇမိူဝ်ႈပဵၼ်လုၵ်ႈဢွၼ်ႇ ႁဝ်းပေႃးပၢႆႈဝႃႈၼၼ်ႉ တုၵ်ႉၶ။ တေႃႇထိုင်ႁဝ်း 1 လိူၼ်ဢႃႈ 1 ပီဢႃႈ 10 ပီဢႃႈၼႆႉ မၼ်းပၢႆႈယူႇသေႇသေႇ တင်ႈတႄႇတေႃႇထိုင်ႁဝ်းမႃးထိုင်ဝၼ်းမိူဝ်ႈၼႆႉၼႆႉ ႁဝ်းဝူၼ်ႉတူၺ်းလီလီဢႃႈ။ ဢၼ်တုၵ်ႉၶၼႆႉ ႁဝ်းဢမ်ႇၶႂ်ႈထူပ်းၶႂ်ႈၺႃးသေဢိတ်း ႁဝ်းပၢႆႈမၼ်းသေႇသေႇ ႁဝ်းၶႂ်ႈႁႃသုၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၵျၢၼ်းတူဝ်ၼႆႉ ၵေႃႈၼႆ မၼ်းသမ်ႉမႃးယူႇတီႈတူဝ်တုၵ်ႉၶ တူၺ်းၶဝ်ႈၵႂႃႇတၢင်းလင်ၼႆႉ တူၺ်းဝႃႈ ဢေႃႈ ရုပ်ႈၼၢမ်ႇ ပိူၼ်ႈႁွင်ႉဝႃႈ သမုတယသဵတ်ႈၸႃႇလႄႈ မၼ်းပဵၼ်ႁဵတ်ႇဢၵျွင်းၶွင်တုၵ်ႉၶသဵတ်ႈၸႃႇ ႁႂ်ႈႁၼ်ၸိူင်ႉၼၼ်ၵူၺ်း။ ႁႂ်ႈႁၼ်ဝႃႈ သၽႃႇဝမၼ်းပဵၼ်ႁဵတ်ႇပဵၼ်ၽူၼ် မၼ်းပဵၼ်ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျူဝ်းတုၵ်ႉၶတင်းမီးၼႆႉ ဢေႃႈ ႁၼ်သၽႃႇဝ ဢေႃႈ တီႈတႄႉတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်ရုပ်ႈရုပ်ႈ မၼ်းဢမ်ႇဢုပ်ႉပိူင်ႇလႆႈ ၼၢမ်ႇလႄႈရုပ်ႈၼၼ်ႉ မၼ်းၵေႃႈဢမ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇဢုပ်ႉပိူင်ႇလႆႈ ၵဝ်ၸင်ႇတေမႃးလႆႈတူဝ်တုၵ်ႉၶၼႆႉ။ ဢၼ်ၼႆႉ ႁဝ်းသမ်ႉလူဝ်ႇလႆႈယူႇတီႈ မၢၵ်ႇတႃသမ်ႇမႃႇတိတ်ႉထိလႄႈ မၢၵ်ႇတႃသမ်ႇမႃႇသင်ႇၵပ်ႉပၼႆႉ မၼ်းမႃးယူႇတီႈတုၵ်ႉၶဝေႇတၼႃႇ မႃးၸုၵ်းယူႇတီႈဝေႇတၼႃႇတူဝ်ၼႆႉ။ ပေႃးဝႃႈမၼ်းယွမ်းႁပ်ႉလႆႈတူဝ်ၼႆႉယဝ်ႉၼႆၵေႃႈ ၵမ်းၼႆႉ မၼ်းသမ်ႉလူဝ်ႇလႆႈဢွၵ်ႇတီႈဢၼ်တူဝ်တုၵ်ႉၶၼႆႉထႅင်ႈၵမ်းဢႃႈ၊ တေလႆႈဢွၵ်ႇၵႂႃႇယူႇတီႈၼိရေႃးထသဵတ်ႈၸႃႇ၊ ဢွၵ်ႇၵႂႃႇယူႇတီႈဢၼ်ဢၼတ်ႉတ မၼ်းတေယူႇမိူၼ်ၼင်ႇၶူဝ်ၵၢႆႇဝႆႉ၊ ၶူဝ်ၵၢႆႇဝႆႉ။ မၼ်းမီးၶူဝ်ၼိုင်ႈၶူဝ် မိူၼ်ၼင်ႇ ဢၼ်ႁဝ်းၼင်ႈလပ်းတႃႁႃၼႆႉ ႁဝ်းႁၢႆ ႁဝ်းႁၼ်ၸဵပ်း၊ ဢၼ်ႁၼ်ၸဵပ်းၵေႃႈ ၵၢႆႇမႃးၸူးဢၼ်ၸဵပ်းၼၼ်ႉၼႃႇ။ ၵမ်းၼႆႉ ႁဝ်းၵၢႆႇၸူးဢၼ်ၸဵပ်း ဢၼ်ၸဵပ်းသမ်ႉၵၢႆႇၵႂႃႇၸူးတီႈဢၼ်ႁူႉၸဵပ်းဢႃႈ။ မၼ်းသမ်ႉတူၺ်းၵၼ်ၵႂႃႇတူၺ်းၵၼ်မႃးတိၵ်းတိၵ်းဢႃႈ။ မိူဝ်ႈၼႆႉ ႁဝ်းဢမ်ႇႁၼ်ၼႆႉ ႁဝ်းသမ်ႉႁႃၸဵပ်း၊ ပေႃးႁၼ်ၸဵပ်းယဝ်ႉၼႆႉ ႁဝ်းသမ်ႉလူဝ်ႇၵၢႆႇၶူဝ်ၶၢမ်ႈၵႂႃႇတီႈဢၼ်ႁူႉၸဵပ်းဢႃႈ။ ၵမ်းၼႆႉ ပေႃးၵႂႃႇႁူႉၸဵပ်းယဝ်ႉ သမ်ႉႁၼ်ဝႃႈ ဢေႃႈ ၸဵပ်းမၼ်းပဵၼ်ၸိူင်ႉၼၼ်၊ ၵွပ်ႈပိူဝ်ႈဢၼ်မၼ်းပဵၼ်ၸိူင်ႉၼႆ မၼ်းၸင်ႇလႆႈမီးၸႂ်ႁူႉၼႆႉ၊ မၼ်းသမ်ႉႁၼ်ၵၼ်ၵႂႃႇႁၼ်ၵၼ်မႃးတိၵ်းတိၵ်းဢႃႈ။ ၵေႃႉဢၼ်ၼင်ႈလပ်းတႃႁႃ ပေႃးႁၢႆမၼ်းႁၼ်ၸဵပ်း၊ ပေႃးႁၼ်ၸဵပ်းယဝ်ႉၼႆႉ မၼ်းၵေႃႈၸင်ႇတေသၢဝ်ႁႃႁဵတ်ႇမၼ်း မိူၼ်ၼင်ႇမၼ်းၵၢႆႇၶိုၼ်ႈလႆႈၵႂႃႇတၢင်းၼႃႈထႅင်ႈ။ ပေႃးမၼ်းၵၢႆႇၶိုၼ်ႈတၢင်းၼႃႈၼႆႉ မၼ်းၵႂႃႇႁၼ်တီႈဢၼ်ၸႂ်ႁူႉ၊ မၼ်းသမ်ႉပွၵ်ႈၶိုၼ်းတူၺ်းလင်လင်ဝႃႈ ဢၼ်မၼ်းၸဵပ်းမႃး ၵွပ်ႈပိူဝ်ႈမၼ်းၸဵပ်းၼႆႉ မၼ်းၸင်ႇလႆႈမီးၸႂ်ႁူႉၼႆႉ။ ၵမ်းၼႆႉ ပေႃးမၼ်းပူၼ်ႉသွင်ဢၼ်ၼႆႉ မၼ်းသမ်ႉၵၢႆႇၶဝ်ႈမႃးတီႈတုၵ်ႉၶ တီႈႁွင်ႉဝႃႈဝေႇတၼႃႇၼၼ်ႉ။ ပေႃးမၼ်းၵၢႆႇပူၼ်ႉယဝ်ႉၼႆႉ ၼႂ်းဝေႇတၼႃႇ ၼႂ်းတုၵ်ႉၶၼႆႉ သမ်ႉၶိုၼ်းတူၺ်းတၢင်းလင်မၼ်းၶိုၼ်းၼႆႉ။ ဢေႃႈ ၵွပ်ႈပိူဝ်ႈဝႃႈ ဢၼ်ၵဝ်မႃးလႆႈတူဝ်တုၵ်ႉၶ ၵဝ်မႃးယူႇတီႈတုၵ်ႉၶၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ ၸင်ႇတေဝႃႈပဵၼ်တုၵ်ႉၶၼႆႉ။ ၵွပ်ႈပိူဝ်ႈဝႃႈ ဢၼိၸ်ႉၸတုၵ်ႉၶ မၼ်းပဵၼ်ပဵၼ်လူႉလူႉ ပဵၼ်ဢၼိၸ်ႉၸသၽေႃးလႄႈ ႁဵတ်းႁႂ်ႈၵဝ်ပဵၼ်တုၵ်ႉၶၼႆႉ။ ဢၼ်ၵေႃႉၵႂႃႇယူႇၼႂ်းတုၵ်ႉၶၼႆႉ သမ်ႉပွၵ်ႈၶိုၼ်းတူၺ်းတၢင်းလင်။ ၵမ်းၼႆႉ ပေႃးမၼ်းသမ်ႉတေသိုပ်ႇၵႂႃႇတၢင်းၼႃႈၼႆႉ မၼ်းသမ်ႉလူဝ်ႇလႆႈဝၢင်းတုၵ်ႉၶတူဝ်ၼႆႉ၊ မၼ်းသမ်ႉလူဝ်ႇလႆႈဝၢင်းလႆႈ။ ၵမ်းၼႆႉ ပေႃးဝႃႈမၼ်းဢမ်ႇဝၢင်းလႆႈ မၼ်းသမ်ႉပွၵ်ႈၶိုၼ်းၵႂႃႇတီႈဢတ်ႉတၶိုၼ်းၼၼ်ႉၼႃႇ။ ၶွင်မၼ်းပေႃးပူၼ်ႉမႃး ႁဝ်းသမ်ႉတေပွၵ်ႈၵႂႃႇၶိုၼ်းၵေႃႈဢမ်ႇလႆႈမၼ်းၵေႃႈ။ ပေႃးဝႃႈပွင်ႇဝႃႈၸိူင်ႉၼၼ် ပေႃးႁဝ်းယင်းတေပွၵ်ႈၶိုၼ်းၼႆ ပွင်ႇဝႃႈႁဝ်းဢမ်ႇႁၼ်၊ ႁဝ်းယင်းပႆႇႁၼ်တိူဝ်ႉ။ မိူၼ်ၼင်ႇႁဝ်းမႃးၼင်ႈ ႁဝ်းႁၼ်ၼႆဝႃႈ ၵွပ်ႈပိူဝ်ႈမၼ်းပဵၼ်ဢၼိၸ်ႉၸသၽေႃး ပဵၼ်ပဵၼ်လူႉလူႉ ဢမ်ႇဢုပ်ႉပိူင်ႇလႆႈ ၸင်ႇတေဝႃႈပဵၼ်တုၵ်ႉၶၼႆ။ ႁဝ်းဝႃႈသူပ်းမႃးလၢႆ ႁဝ်းယုမ်ႇမႃးလၢႆၼႆ ႁဝ်းသမ်ႉတေဢမ်ႇၶၢမ်ႈတၢင်းၼႃႈထႅင်ႈ ႁဝ်းသမ်ႉတေထွႆပွၵ်ႈၶိုၼ်းၼႆ။ မၼ်းမိူၼ်ၼင်ႇၸိူဝ်းလႃႇ မိူၼ်ၼင်ႇမၼ်းၶိုၼ်ႈယဝ်ႉၼႃႇ မိူဝ်ႈလဵဝ်မၼ်းၶိုၼ်ႈၵႂႃႇယူႇတီႈတူဝ်တုၵ်ႉၶယဝ်ႉ ၵႂႃႇယူႇတီႈႁိူၼ်းတုၵ်ႉၶယဝ်ႉ။ ႁိူၼ်းၸဵပ်းၵေႃႈ မၼ်းပူၼ်ႉမႃးယဝ်ႉ၊ ႁိူၼ်းဢၼ်ႁူႉၸဵပ်းမၼ်းၵေႃႈ ပူၼ်ႉမႃးယဝ်ႉ။ ၵမ်းၼႆႉ မၼ်းသမ်ႉၶဝ်ႈမႃးယူႇတီႈႁိူၼ်းတုၵ်ႉၶယဝ်ႉ။ ၵမ်းၼႆႉ ပေႃးဝႃႈမၼ်းဝၢင်း မၼ်းတေၵႂႃႇတၢင်းၼႃႈ။ ပေႃးဝႃႈမၼ်းဝႃႈ တုၵ်ႉၶၼႆႉပဵၼ်ၵဝ်ၼႆ သမ်ႉတေပွၵ်ႈၶိုၼ်းၼႃႇ၊ တူၵ်းၵႂႃႇတၢင်းတႂ်ႈၶိုၼ်းၼႃႇ၊ တူၵ်းၵႂႃႇတႄႇၸႃႉၶိုၼ်းတီႈၸဵပ်းတူဝ်ၼၼ်ႉၼႃႇ၊ ၵႂႃႇႁၼ်ၶိုၼ်းသၽႃႇဝထၢတ်ႈ ၵႂႃႇႁႃ ပေႃးဝႃႈမိူဝ်ႈလႂ်မၼ်းဝႃႈၶႃဝႃႈမိုဝ်းမႃးၼႆၵေႃႈ သမ်ႉတူၵ်းၵႂႃႇတီႈၵဝ်ႇၶိုၼ်းၼႃႇ။ ပေႃးတူၵ်းၵႂႃႇတီႈၵဝ်ႇ သမ်ႉတေၶိုၼ်ႈတၢင်းၶိုၼ်းၼႆႉ မၼ်းႁိူဝ်ႉၼႃႇ။ ၵမ်းၼႆႉ ပေႃးႁဝ်းမႃးႁၼ်တူဝ်တုၵ်ႉၶတူဝ်ၼႆႉယဝ်ႉၼႆ ပေႃးႁၼ်ယဝ်ႉၼႆ ၵမ်းၼမ်ၼမ်ၼႆႉ ႁဝ်းဢမ်ႇႁူႉၼႃႇ။ ဢၼ်တီႈပူၼ်ႉပူၼ်ႉမႃးၼၼ်ႉၼႆႉ ႁဝ်းပၢႆႈမၼ်းသေသေလူး။ တုၵ်ႉၶမႃးၼၼ်ႉ သဵင်တီႈႁဝ်းဢမ်ႇၶႂ်ႈငိၼ်း ႁဝ်းပၢႆႈ၊ ႁၢင်ႈတီႈႁဝ်းဢမ်ႇၶႂ်ႈႁၼ် ႁဝ်းဢမ်ႇႁၼ် ႁဝ်းဢမ်ႇၶႂ်ႈတူၺ်း။ မိူၼ်ၼင်ႇ ဢၢႆႁဝ်းဢမ်ႇၶႂ်ႈလူမ် ႁဝ်းတိုၼ်းဢမ်ႇၶႂ်ႈလူမ်။ မိူၼ်ၼင်ႇ ဢရသႃႇတီႈႁဝ်းဢမ်ႇၸိူၵ်ႈၵိၼ် ႁဝ်းတိုၼ်းဢမ်ႇၶႂ်ႈၵိၼ်။ မိူၼ်ၼင်ႇ တူဝ်တီႈဢၼ်ႁဝ်းဢမ်ႇၸိူၵ်ႈတိူဝ်ႉ ႁဝ်းတိုၼ်းဢမ်ႇၶႂ်ႈတိူဝ်ႉ တိုၼ်းဢမ်ႇၶႂ်ႈၸမ် တိုၼ်းဢမ်ႇၶႂ်ႈတိူဝ်ႉ။ မိူၼ်ၼင်ႇ ၸႂ်ႁဝ်းတီႈဢမ်ႇႁပ်ႉ ႁဝ်းတိုၼ်းဢမ်ႇၶႂ်ႈႁပ်ႉၼႆႉ။ ဢၼ်ၼႆႉ ႁဝ်းပၢႆႈမၼ်းမႃးသေသေ။ ဢၼ်ႁဝ်းတေသူႈတေႃႇမၼ်းလႆႈၼႆႉ ပၢၵ်ႇပုၼ်ႈၼႆႉ မၼ်းတေမီးမွၵ်ႈၵႃႈႁိုဝ်ၵူၺ်း။ ဢၼ်ႁဝ်းတေယိူၼ်ႉတုၵ်ႉၶလႆႈၼႆႉ ၵဵဝ်ႇ ပၢၵ်ႇပုၼ်ႈၼႆႉ မီးၼိုင်ႈပုၼ်ႈၵူၺ်း။ မိူၼ်ၼင်ႇ ပိူၼ်ႈၵႆႉလႃႇၵႆႉဝႃႈႁဝ်းသေသေၼႆႉ ႁဝ်းယိူၼ်ႉလႆႈၵေႃႈ ဢမ်ႇပူၼ်ႉသၢမ်ပွၵ်ႈ၊ ပေႃးပူၼ်ႉသၢမ်ပွၵ်ႈ ႁဝ်းယူႇဢမ်ႇလႆႈယဝ်ႉဢႃႈ။ မိူၼ်ၼင်ႇႁဝ်းၵႂႃႇႁဵတ်းၵၢၼ်ပၼ်ပိူၼ်ႈၼႃႇ ႁဝ်းႁဵတ်းသင်ၵေႃႈယဝ်ႉဢႃႈ၊ ႁဝ်းၵႃႉႁဝ်းၶၢႆသင်ၵေႃႈယဝ်ႉဢႃႈ၊ ပေႃးပိူၼ်ႈမႃးဢႃႈ မႃးလႃႇမႃးဝႃႈတႂ်ႈဝႃႈၼိူဝ်ႁဝ်းၼႆႉ ယိူၼ်ႉၵႂႃႇၼိုင်ႈပွၵ်ႈ ယိူၼ်ႉၵႂႃႇသွင်ပွၵ်ႈ ပေႃးထိုင်သၢမ်ပွၵ်ႈမႃးၼႆႉ ဢမ်ႇပေႃးယိူၼ်ႉလႆႈဢႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၵျၢင်ႉၵဝ်ႇ တီႈႁဝ်းပၢႆႈယူႇသေသေ။ ၵေႃႈၼႆ ၵၢၼ်တီႈႁဝ်းႁဵတ်းမႃး ဢၼ်ႁဝ်းမႃးႁဵတ်းၽွင်းယၢမ်းလဵဝ်ၼႆႉ မၼ်းသမ်ႉပဵၼ်ၵၢၼ်တႃႇတေယွမ်းႁပ်ႉတုၵ်ႉၶ လူဝ်ႇလႆႈပွင်ႇ လူဝ်ႇလႆႈယွမ်းႁပ်ႉတုၵ်ႉၶ။ ၵေႃႈၼႆ ယူႇၼႂ်းႁိူၼ်းတုၵ်ႉၶ သမ်ႉလူဝ်ႇလႆႈယွမ်းႁပ်ႉတုၵ်ႉၶ။ ၵွပ်ႈဝႃႈ ပၢႆႈမၼ်းဢမ်ႇပူၼ်ႉၼႃႇ။ ပေႃးႁဝ်းဢမ်ႇယွမ်းႁပ်ႉၼႆ တႃႇႁဝ်းတေၵၢႆႇၵႂႃႇတၢင်းၽင်ႇၼႆႉ မၼ်းထိုင်လႄႈ။ ၵေႃႈၼႆ ပေႃးႁဝ်းယွမ်းႁပ်ႉတုၵ်ႉၶ ပေႃးၵိူတ်ႇၶိုၼ်ႈမႃးယဝ်ႉၼႆ တုၵ်ႉၶၼႆႉ ၼင်ႇႁိုဝ်လႄႈ မၼ်းတေယွမ်းႁပ်ႉၼႆ တုၵ်ႉၶၼႆႉ မၼ်းတိုၼ်းမီးတုၵ်ႉၶပိူင်လဵဝ်ၼၼ်ႉၼႃႇ။ သၽႃႇဝၸဵပ်းၵႅၼ်ႇ တူင်ႉတွတ်ႇၼႄသၼ်ႇၼႆႉ မၼ်းတေႁၢဝ်ႈႁႅင်းၶိုၼ်ႈတိၵ်းတိၵ်း မၼ်းတေၽဝ်တိၵ်းတိၵ်းဢႃႈ။ ၼႂ်းဢၼ်ႁိူၼ်းထီႉၼိုင်ႈလႄႈ ႁိူၼ်းထီႉသွင်ၼႆႉ မၼ်းတေၽဝ်လုၵ်ႉ ၽဝ်လုၵ်ႉ ၽဝ်လုၵ်ႉမႃးတိၵ်းတိၵ်း။ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး မၼ်းတေႁဵတ်းၵၢၼ်တိၵ်းတိၵ်း။ ၼင်ႇႁိုဝ်လႄႈ ႁဝ်းတေတုၵ်ႉၶထိုင်ဢူၵ်းထိုင်ၸႂ် မၼ်းတေၽဝ်တိၵ်းတိၵ်းဢႃႈ။ ႁဝ်းတေယိူၼ်ႉလႆႈမွၵ်ႈၵႃႈႁိုဝ်။ မိူၼ်ၼင်ႇႁဝ်းၵႂႃႇႁဵတ်းလုၵ်ႈၸၢင်ႈၵေႃႈၼႃႇ မၼ်းတေၸႂ်ႉႁဝ်းတိၵ်းတိၵ်းၵၼ်ၼႃႇ။ မၼ်းတေလႃႇၵေႃႈလႃႇ ထႃႈၵေႃႈလႃႇ ဝႃႈၵေႃႈဝႃႈ မၼ်းတေဝႃႈၵူႈၸိူဝ်ႉၵူႈလွင်ႈဢႃႈ။ ႁဝ်းတေယိူၼ်ႉလႆႈ ဢမ်ႇယိူၼ်ႉလႆႈၼႆ ပေႃးႁဝ်းယိူၼ်ႉလႆႈၼႆၵေႃႈ မိူၼ်ၼင်ႇၵႂၢမ်းမိူဝ်ႈၵွၼ်ႇမၼ်းဝႃႈဝႆႉၼၼ်ႉ ယိူၼ်ႉလႆႈပဵၼ်တႅင်ႈၶမ်းၼႆ ယိူၼ်ႉလႆႈပဵၼ်လမ်းမႆႉ ဢၼ်ဝႃႈၼၼ်ႉ ပဵၼ်ဢၼ်ၼႆႉၵမ်းလဵဝ်။ ၵေႃႈလႆႈ ပေႃးတုၵ်ႉၶဝေႇတၼႃႇ မၼ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆ ႁဝ်းလူဝ်ႇလႆႈယွမ်းႁပ်ႉ၊ ယွမ်းႁပ်ႉသမ်ႉတေလႆႈဝၢင်းၸိူင်ႉႁိုဝ်လႃႇ။ ၵေႃႈလႆႈ ပေႃးႁဝ်းယွမ်းႁပ်ႉဝႃႈ ပွင်ႇဝႃႈ ဢၼ်ႁဝ်းယွမ်းႁပ်ႉၼႆႉ ႁဝ်းယုမ်ႇယမ်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇႁႂ်ႈဢၼ် ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးၼႆႉ တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉၵေႃႈ မၼ်းပဵၼ်ဢၼိၸ်ႉၸသၽေႃးဝႆႉ၊ မၼ်းပဵၼ်ပဵၼ်လုလု မၼ်းမီးလွၼ်ႉမီးၵႅၼ်ႇ ပဵၼ်ပဵၼ်လုလု။ တေမႃးယုမ်ႇယမ်ဝႃႈ မၼ်းပဵၼ်ၶွင်ၵဝ် တူဝ်ၵဝ်ၵေႃႈ ဢမ်ႇၸႂ်ႈၶွင်ၵဝ် ၸႂ်ၵဝ်ၵေႃႈ ယင်းဢမ်ႇၸႂ်ႈၶွင်ၵဝ်။ ဢၼ်တီႈဝႃႈ ၼၢမ်ႇၵႂႃႇႁူႉၸၵ်းဝႃႈ မၼ်းၸဵပ်းၼႆႉ ဢၼ်ၼၼ်ႉၼႃႇ မၼ်းၵေႃႈ ယင်းဢမ်ႇၸႂ်ႈၶွင်ႁဝ်း ၸႂ်ႁဝ်းတူဝ်ၼၼ်ႉၵေႃႈ ၸႂ်ႁဝ်းၵေႃႈ ယင်းမီးၵၢၼ်လႅၵ်ႈလၢႆႈပဵၼ် ၼႂ်းရုပ်ႈလႄႈ ၼႂ်းၼၢမ်ႇၼၼ်ႉ မၼ်းၵေႃႈမီးသၽႃႇဝပဵၼ်ႇပႅင်း မီးသၽႃႇဝလႅၵ်ႈလၢႆႈ ၸွင်ႇတေဝႃႈ တူဝ်ၵေႃႈ ဢဝ်မႃး တွၼ်ႈၼင်ႇတူဝ်ႁဝ်းၵေႃႈ ဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ မၼ်းလိုၵ်ႉတၢၼ်ႇၼၼ်ႉၼႃႇ။ ဢၼ်ႁဝ်းယုမ်ႇယမ်ဝႃႈပဵၼ်တူဝ်ႁဝ်းၼႆႉ သမ်ႉဢမ်ႇၸႂ်ႈတူဝ်ႁဝ်း။ ပေႃးဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်လႃႇ။ သမ်ႉၵႂႃႇထၢမ်ၸိုင် ဢေႃႈ တီႈတႄႉ ဢၼ်ႁူႉၸၵ်းဝႃႈပဵၼ်တူဝ် ပဵၼ်ၶႃ ပဵၼ်ဢၼ်ၸဵပ်းၼႆႉ ပဵၼ်ၸႂ်ၵူၺ်းလူး။ ၵေႃႈၼႆ သမ်ႉႁႂ်ႈပႅတ်ႈၸႂ်ထႅင်ႈၼၼ်ႉၼႃႇ။ ရုပ်ႈၵေႃႈႁႂ်ႈပႅတ်ႈ ၼၢမ်ႇၵေႃႈႁႂ်ႈပႅတ်ႈ။ ဢေႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ႁဝ်း ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇမၼ်ႈၵိုမ်းဢႃႈ ၼႂ်းၼၢမ်ႇၼၼ်ႉ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ၼႂ်းရုပ်ႈ ၼႂ်းၼၢမ်ႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ၸင်ႇတေမႃးယူႇလႄႈ လႆႈမႃးယူႇႁိူၼ်းတုၵ်ႉၶ မိူဝ်ႈလဵဝ်ၼႆႉယဝ်ႉၼႆႉ။ တွၼ်ႈၼင်ႇဢၼ်ၸႂ်ႁဝ်းႁူႉၵေႃႈ မၼ်းဢမ်ႇမၼ်ႈၵိုမ်းဢႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ ၸင်ႇတေဝႃႈ မႃးပဵၼ်ၸႂ်တုၵ်ႉၶ ယူႇႁိူၼ်းတုၵ်ႉၶ မိူဝ်ႈလဵဝ်။ ၵေႃႈၼႂ်းသမႃႇတိထိ ပေႃးဝႃႈမၼ်းႁၼ်ထိုင်ဝႃႈ ဢေႃႈ မၼ်းဢိင်ပိုင်ႈတူဝ်ၵေႃႈဢမ်ႇလႆႈ ဢိင်ပိုင်ႈၸႂ်ၵေႃႈဢမ်ႇလႆႈလူးၼႆၼႆႉ ပေႃးႁဝ်းတေၵႂႃႇဝူၼ်ႉဝႃႈ ၵွပ်ႈပိူဝ်ႈၸႂ်ၼႆႉ ဢေႃႈ မၼ်းႁူႉတီႈၸႂ်ၵူၺ်းၼႆႉ ပေႃးႁဝ်းယူႇၵပ်းၸႂ်လႆႈ ႁဝ်းၵေႃႈယဝ်ႉဢႃႈ ၼၼ်ႉမၼ်းဢမ်ႇၸႂ်ႈ။ မၢင်ပွၵ်ႈ ပေႃးႁဝ်းပတိပတ်ႉမႃးႁိုင်ၼႆႉ ၵူဝ်ႁဝ်းၸၢင်ႈၵၢင်ႇ ရုပ်ႈၵေႃႈလူဝ်ႇလႆႈပွႆႇ ၼၢမ်ႇၵေႃႈလူဝ်ႇလႆႈပွႆႇ။ မၼ်းပဵၼ်ၶွင်ၵူၼႆႉ ရုပ်ႈၼၢမ်ႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇၼႆႉ မၼ်းပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃးလႄႈ မၼ်းၸင်ႇတေမႃးလႆႈပဵၼ်တူဝ်တုၵ်ႉၶတူဝ်ၼၼ်ႉ။ ၵေႃႈၼႆ ပေႃးႁဝ်းဝၢင်းတူဝ်တုၵ်ႉၶလႄႈ မၼ်းတေသိုပ်ႇၶၢဝ်းတၢင်းၵႂႃႇ တီႈပဵၼ်ဢၼတ်ႉတ ႁၼ်ထိုင်သၽႃႇဝဢၼတ်ႉတ။ ၵေႃႈၼႆ ပေႃးမၼ်းသူင်ႇၵႂႃႇႁၼ်ထိုင်ဢၼတ်ႉတၼႆႉ မၼ်းသမ်ႉတူၺ်းတီႈႁိူၼ်းဢၼတ်ႉတၼၼ်ႉ ၶဝ်ႈမႃးတီႈႁိူၼ်းတုၵ်ႉၶၼၼ်ႉၵမ်းဢႃႈ။ ၵေႃႈၼႆ မၼ်းသမ်ႉတေဝူၼ်ႉၼႂ်းဢၼတ်ႉတ ႁင်းဝူၼ်ႉသိုဝ်ႈ။ ဢေႃႈ ၵွပ်ႈပိူဝ်ႈဝႃႈ ဢၼ်ႁၼ်ၸဵပ်းလႄႈ ဢၼ်ႁူႉၸဵပ်းၼၼ်ႉ မၼ်းပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ ဢၼ်ႁၼ်ႁူႉၸဵပ်း ဢၼိၸ်ႉၸသၽေႃးလႄႈ ၸင်ႇတေႁႂ်ႈႁဵတ်းႁႂ်ႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ သမ်ႉပဵၼ်ဢၼိၸ်ႉၸသၽေႃးမႃးၶႃႈၼႃႇ။ မၼ်းသမ်ႉပဵၼ်ႁဵတ်ႇႁၢၵ်ႈၶွင် မၼ်းၵေႃႈသမ်ႉပဵၼ်ၽူၼ်ၶွင် မၼ်းၵေႃႈသမ်ႉပဵၼ်ၽူၼ်ၶွင်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶမႃးၵေႃႈ ဢၼ်တုၵ်ႉၶၼၼ်ႉ တုၵ်ႉၶၼႆႉ မၼ်းပဵၼ်ၽူၼ်ၼႃႇ ပေႃးတေဝႃႈတႄႉတႄႉ ဢၼ်ႁွင်ႉဝႃႈ ဢၼ်တုၵ်ႉၶ ဢၼ်ႁွင်ႉဝႃႈမၵ်ႉၵၼႆႉ ၸင်ႇတေႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇၼၼ်ႉၼႃႇ သမုတယသဵတ်ႈၸႃႇၼၼ်ႉၼႃႇ။ လီတႄႉတႄႉ မၼ်းၵေႃႈ ၼႂ်းတုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ မိူဝ်ႈႁဝ်းယူႇႁိူၼ်းတုၵ်ႉၶၼၼ်ႉၼႆၵေႃႈ ႁဝ်းဢမ်ႇပႆႇႁူႉဝႃႈ ဢၼ်ႁဝ်းတေၵႂႃႇတၢင်းၼႃႈ ႁဝ်းသမ်ႉတေတူၺ်းတူဝ်တုၵ်ႉၶ တူၺ်းတူဝ်ႁဝ်းၶိုၼ်းၼႆ ႁဝ်းဢမ်ႇႁူႉ။ ပေႃးႁဝ်းဢမ်ႇဢွၵ်ႇတီႈတုၵ်ႉၶ ႁဝ်းဢမ်ႇယွမ်းႁပ်ႉ။ ၵေႃႈၼႆ ပေႃးႁဝ်းယွမ်းႁပ်ႉတုၵ်ႉၶ ႁဝ်းၵႂႃႇယူႇတီႈဢၼတ်ႉတယဝ်ႉၼႆ မိူၼ်ၼင်ႇႁဝ်းယူႇၼႂ်းဢၼတ်ႉတ ၶိုင်ပၢႆးၼမ်ယဝ်ႉ ႁဝ်းပွင်ႇၸႂ်ဝႃႈ ၸိၵ်းႁူဝ်တေႃႇပၢႆတိၼ် ဢမ်ႇဝႃႈၵၢင်တၢင်းဝူၼ်ႉႁဝ်း ဢမ်ႇဝႃႈတၢင်းရုပ်ႈတၢင်းၼၢမ်ႇ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇမီးတႄႉ ဢမ်ႇဢုပ်ႉပိူင်ႇလႆႈတႄႉ ဝႃႈဢမ်ႇလႆႈတႄႉ ဢေႃႈ ၸႂ်ႈတႄႉ ၼႆ ႁၼ်ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၼႆ မၼ်းသမ်ႉၶိုၼ်းတေႁၼ် ၶိုၼ်းတုၵ်ႉၶ ၶိုၼ်းတုၵ်ႉၶ။ ၵေႃႈၼႆ ပေႃးႁၼ်ၶိုၼ်းတုၵ်ႉၶၼႆၶႃႈ ဢေႃႈ တုၵ်ႉၶၼႆႉၵေႃႈ မၼ်းၵေႃႈမိူၼ်ၵဝ်ႇ တုၵ်ႉၶၼႆႉၵေႃႈ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈမၼ်း ႁဵတ်ႇႁၢၵ်ႈငဝ်ႈမၼ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇ မၼ်းၸင်ႇတေလႆႈမႃးပဵၼ်တူဝ်တုၵ်ႉၶၼႆႉ။ ၵေႃႈၼႆ ပေႃးႁဝ်းပူၼ်ႉတူဝ်တုၵ်ႉၶ ႁဝ်းၶဝ်ႈၵႂႃႇတီႈဢၼတ်ႉတယဝ်ႉၼႆႉ ႁဝ်းတေႁၼ်ၼႆၶႃႈၼႆႉ။ ႁဝ်းတေႁၼ်သၽႃႇဝ ပဵၼ်ၵႅပ်ႉပဵၼ်ၵႅပ်ႉ မၼ်းၶၢတ်ႇၼႃႇ ၼႂ်းတူဝ်တုၵ်ႉၶၼႆႉ မၼ်းတိုၵ်ႉတေမႃး တေႃႈတႄႉႁၼ်ဝႅပ်ႉဝႅပ်ႉပႆ သမ်ႉထွႆပွၵ်ႈၶိုၼ်းမႃးတီႈတုၵ်ႉၶတိၵ်းတိၵ်းဢႃႈ။ ပေႃးထွႆပွၵ်ႈမႃးတီႈဝေႇတၼႃႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်မၼ်းတတ်းဢတ်ႉတတိတ်ႉထိတၢႆၼႆ ဝိၸိၵိတ်ႉသႃႇႁၢႆၼႆ မၼ်းၶဝ်ႈတႄႉတႄႉၼေႃႈ။ မၼ်းယင်းယူႇၼႂ်းၵၢင်ၶူဝ်ယူႇဢႃႈ။ မၼ်းတေႃႈတႄႉမုင်ႈႁၼ်ႁိူၼ်းမၼ်း ဢေႃႈ ႁိူၼ်းတုၵ်ႉၶၼႆႉၵေႃႈ ပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈမၼ်းၼႆႉ ပဵၼ်တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇ။ သမုတယသဵတ်ႈၸႃႇၼၼ်ႉ တုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်ၽွၼ်းဢၵျူဝ်းၶွင်သမုတယသဵတ်ႈၸႃႇ။ သမုတယသဵတ်ႈၸႃႇၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈၶွင်ဢၼ်တုၵ်ႉၶသဵတ်ႈၸႃႇ။ ၵေႃႈၼႆ ပေႃးပူၼ်ႉၼၼ်ႉၼႃႇ ဢေႃႈ ၵွပ်ႈပိူဝ်ႈဢၼ်တုၵ်ႉၶသဵတ်ႈၸႃႇတူဝ်ၼႆႉ မၼ်းသမ်ႉလႆႈမႃးပဵၼ်ႁိူၼ်းတူဝ်တုၵ်ႉၶတႄႉတႄႉၼႆႉ ပိူၼ်ႈႁွင်ႉဝႃႈ ၸႂ်ဝေႇတၼႃႇ ၸႂ်တုၵ်ႉၶၼႆႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆႉ ပေႃးဝႃႈမၼ်းၶၢဝ် မၼ်းတေႁၼ်ဝႅပ်ႉဝႅပ်ႉ ဝႅပ်ႉဝႅပ်ႉၼႆႉ ၵေႃႈၼႆ ပေႃးမၼ်း ၼင်ႇႁိုဝ်လႄႈ ႁိူၼ်းသၢမ်တူဝ်ၼႆႉ မၼ်းတေၵွႆပႅတ်ႈၼႃႇ ပေႃးတေဝႃႈသိုဝ်ႈသိုဝ်ႈ မၼ်းၵေႃႈ ၼႂ်းႁိူၼ်းဢၼိၸ်ႉၸသၽေႃးလႄႈ တုၵ်ႉၶသၽေႃးၼႆႉ ပေႃးဝႃႈမၼ်းတေၵွႆပႅတ်ႈၼႆႉ လူမ်းႁႅင်း ၾႆးလုၵ်ႉ လူမ်းႁႅင်း ၾႆးလုၵ်ႉ လိၼ်ၶႅင် ၼမ်ႉႁႅင်ႈၼႆႉ လူဝ်ႇလႆႈပိုင်ႈဢိင်လိူဝ်သေ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး ၽဝ်တိၵ်းတိၵ်းဢႃႈ။ လူဝ်ႇလႆႈၽဝ်ပႅတ်ႈတင်းသၢမ်လင်ဢႃႈ။ ႁိူၼ်းဢၼ်တုၵ်ႉၶသဵတ်ႈၸႃႇၼႆႉ ႁိူၼ်းသမုတယသဵတ်ႈၸႃႇၼႆႉ ႁိူၼ်းတုၵ်ႉၶၼႆႉ ႁွင်ႉဝႃႈ ရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ႁိူၼ်းရူပ်ႈထၢတ်ႈ ႁိူၼ်းၼၢမ်ႇထၢတ်ႈ ႁိူၼ်းဝေႇတၼႃႇၼႆႉ ပေႃးတေဝႃႈတႄႉတႄႉ ၼႂ်းရဝၢင်ႇတီႈဢၼ်ႁဝ်းယူႇၼႂ်းၵၢင်ၵၢင်ၶူဝ် တႃႇတေၶဝ်ႈဢၼတ်ႉတၼၼ်ႉၼႆႉ တေႃႈတႄႉၵႂႃႇၸိမ်းတူၺ်းဢိတ်းဢိတ်းၶိုၼ်းမႃးၵေႃႈ ၵေႃႈလႆႈပေႃးႁၼ်ယဝ်ႉၼႆႉ ႁဝ်းသမ်ႉလူဝ်ႇလႆႈၶတ်းၸႂ်ၽဝ်ပႅတ်ႈ ႁိူၼ်းသၢမ်လင်ၼၼ်ႉ။ ပေႃးႁဝ်းၽဝ်ႁိူၼ်းသၢမ်လင်ၼၼ်ႉပႅတ်ႈၼႆၵေႃႈ မၼ်းတေၶဝ်ႈၵႂႃႇတီႈဢၼတ်ႉတလႆႈလဵဝ် မၼ်းဢမ်ႇမီးတီႈၵႂႃႇယူႇယဝ်ႉဢႃႈ မၼ်းဢမ်ႇၸၢင်ႈၵႂႃႇယူႇယဝ်ႉဢႃႈ ၵွပ်ႈပိူဝ်ႈဝႃႈမၼ်းၽဝ်ပႅတ်ႈတင်းသၢမ်လင်ယဝ်ႉ။ ပေႃးဝႃႈမၼ်းၽဝ်ပႅတ်ႈသၢမ်လင်ယဝ်ႉ မၼ်းၶဝ်ႈဢၼတ်ႉတလႆႈလဵဝ်ၵမ်းလဵဝ်။ ၵေႃႈၼႆ ပေႃးဝႃႈ ၼင်ႇႁိုဝ်မၼ်းတေၶဝ်ႈ မၼ်းတေၵွႆပႅတ်ႈသၢမ်တူဝ်ၵမ်းလဵဝ်ၼႆၼႆႉ မၼ်းလူဝ်ႇမီးတၢင်းဢူတ်းတၢင်းယိူၼ်ႉ။ ႁဝ်းလူဝ်ႇလႆႈယုမ်ႇယမ်ဢၼ်ၼိုင်ႈဝႃႈ တုၵ်ႉၶၼႆႉ မၼ်းဢမ်ႇမၼ်ႈၵိုမ်း။ ၼႂ်းမိူဝ်ႈမၼ်းဢမ်ႇမၼ်ႈၵိုမ်း ႁဝ်းသမ်ႉတေၵႂႃႇယူႇႁိူၼ်းမၼ်းယၢင်ႇတိၵ်းတိၵ်းဢႃႈ။ မၼ်းပဵၼ်ႁိူၼ်းတုၵ်ႉၶလူင်ဢႃႈ ႁဝ်းတေၶႂ်ႈလႆႈယူႇႁႃႉ။ ၼႆႉႁဝ်းလူဝ်ႇလႆႈပွင်ႇ ႁဝ်းလူဝ်ႇလႆႈမီး ၸွင်ႇတေဝႃႈပဵၼ်မၢၵ်ႇတႃသမ်ႇမႃႇတိတ်ႉထိ မၢၵ်ႇတႃသမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ၼႆႉဢႃႈ။ မၢၵ်ႇတႃသမ်ႇမႃႇတိတ်ႉထိၼႆႉ ႁၼ်ႁႂ်ႈမၼ်းပဵၼ်ဢၼတ်ႉတဢႃႈ။ မၢၵ်ႇတႃသမ်ႇမႃႇသင်ႇၵပ်ႉပၼႆႉ ၼင်ႇႁိုဝ်ႁဝ်းဢမ်ႇႁၼ်ဢၼတ်ႉတၼႆႉ မၼ်းသမ်ႉပဵၼ်ၵေႃႉမွၵ်ႇပၼ် ၸီႉၼႄသဵၼ်ႈတၢင်းဝႃႈ ပဵၼ်ဢၼတ်ႉတၼႆႉ တီႈႁဝ်းဢမ်ႇယုမ်ႇမၼ်းၼႃႇ။ ၵေႃႈၼႆ ႁဝ်းႁၼ်ယဝ်ႉၼႃႇ ဢၼိၸ်ႉၸသၽေႃးၵေႃႈႁၼ်ယဝ်ႉဢႃႈ တုၵ်ႉၶသၽေႃးၵေႃႈႁၼ်ယဝ်ႉဢႃႈ။ မၼ်းသမ်ႉတေမီးယၢင်ႇထႅင်ႈၼႃႇ လိူဝ်သေဢၼိၸ်ႉၸတုၵ်ႉၶသၽေႃးၵေႃႈ မၼ်းၵေႃႈတေပဵၼ်ဢၼတ်ႉတပိူင်လဵဝ်ၼႃႇ ပေႃးႁဝ်းဢမ်ႇဢဝ်ဢၼိၸ်ႉၸတုၵ်ႉၶ။ ၵေႃႈၼႆ ပေႃးႁဝ်းၵႂႃႇၸွမ်း မၼ်းၵေႃႈသမ်ႉပေႃးၵႂႃႇႁိူၼ်းၵဝ်ႇတိၵ်းတိၵ်းဢႃႈ ပဵၼ်ၸိူင်ႉၼၼ်ၼႃႇ။ ယူႇလၢႆလွၵ်းလၢႆးတီႈႁဝ်းႁဵတ်းယူႇတီႈၼႆႈ ပေႃးႁဝ်းႁူႉဢိတ်းဢိတ်းၼႆၵေႃႈ ႁဝ်းတေပွင်ႇၸႂ်။ ပေႃးႁဝ်းပွင်ႇၸႂ်ၼႆ ႁဝ်းတေမေႃဝႆႉဝၢင်းၸႂ်ငၢႆႈ။ ယူႇလၢႆသႅင်လီ ၶွင်လီ မၼ်းမီးတုၵ်ႉၶၼၼ်ႉၼႃႇ ႁဝ်းယႃႇပေပၢႆႈမၼ်း။ ၵေႃႈၼႆ ပေႃးႁဝ်းၵႂႃႇၼိုင် ႁဝ်းၵႂႃႇတူင်ႉၼႆ မိူၼ်ၼင်ႇၸဝ်ႈႁဝ်းၶႂ်ႈဢထိပၢႆး ၶႂ်ႈမွၵ်ႇပၼ်တႄႉၵေႃႈ မိူၼ်ႁဝ်းတင်ႈမၼ်းလီလီဢႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႃႇ 2 ၸူဝ်ႈမူင်းၵေႃႈမီး ႁဝ်းပူၼ်ႉၵႂႃႇၵေႃႈၽႅၼ်ႇလီဢႃႈ။ ႁဝ်းၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈႁူႉယူႇ ပေႃးထိုင်တီႈထိုင်တၢင်းမၼ်းမႃးၼႆ ပေႃးႁၼ်ၸဵပ်းႁၼ်တုၵ်ႉၶမၼ်း ပေႃးၶႂ်ႈယိူၼ်ႉလႆႈ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈၽိုၼ်ႉဢိတ်းဢိတ်းၼႃႇ သၵ်းသႃႇၵႂႃႇဢိတ်းဢိတ်း ပေႃးလႆႈၼင်ႈႁိုင်ၵေႃႈယဝ်ႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ ႁဝ်းလူဝ်ႇလႆႈယိူၼ်ႉလႆႈ ႁဝ်းလူဝ်ႇလႆႈမီးတၢင်းဢူတ်းတၢင်းယိူၼ်ႉ။ ပေႃးယိူၼ်ႉလႆႈၼႆၵေႃႈ ယိူၼ်ႉလႆႈၶိင်ႇလႂ်ၵေႃႈ မၢင်ပွၵ်ႈပၢႆႈၵႂႃႇဢိတ်းၼိုင်ႈၵေႃႈ မိူၼ်ႁဝ်းပၢႆႈဢႃႈ။ ႁဝ်းႁူႉတူဝ်ႁူႉၸႂ် ႁင်းၽႂ်ႁင်းမၼ်းၵူႈၵေႃႉ။ ပေႃးႁဝ်းၼိုင်ဢိတ်း မၼ်းတေသၵ်းသႃႇ၊ ပေႃးႁဝ်းတူင်ႉဢိတ်း မၼ်းတေသၵ်းသႃႇ၊ ပေႃးႁဝ်းဢဝ်တႃတူၺ်းလီလီတႄႉ မၼ်းၼိုင် တီႈတႄႉ ဢၼ်ႁူႉလီလိူဝ်ပိူၼ်ႈၼႆႉ တူဝ်ႁဝ်းဢႃႈ။ ပွၵ်ႈဢိတ်း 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 ပွၵ်ႈမွၵ်ႈၵၼ် သဵၼ်ႈမိူၼ်ၼင်ႇပိူၼ်ႈႁႃႉ ၸိူင်ႉၼႆ တၢင်းဢၼ်ၼိုင်တူင်ႉမၼ်းၼၼ်ႉ ပိူၼ်ႈႁွင်ႉဝႃႈ သဵၼ်ႈၶူၼ်ႁူဝ်ႁဝ်းၼၼ်ႉ သၢမ် သဵၼ်ႈၼိုင်ႈၼႆႉ မၼ်း 36 သဵၼ်ႈၼႆႉ မၼ်းၵႃႈမွၵ်ႈၵႃႈ သဵၼ်ႈၶူၼ်ၼၢင်းၵိၼ်ၼႃႇလီႇ ၼိုင်ႈသဵၼ်ႈၼႆႉ ဢဝ်မႃးၶႆႈတႅၵ်ႇပဵၼ်ႁဵင်ပဵၼ်ပၢၵ်ႇၵေႃႈ ဢၼ်ၼၼ်ႉၵေႃႈ မၼ်းယဝ်ႉတီႈႁဝ်း ၼိုင်ႈ ပွၵ်ႈဢိတ်း ပွၵ်ႈဢိတ်း ပွၵ်ႈဢိတ်းၵူၺ်းၼႃႇ ပွၵ်ႈဝိၼႃးထီး ဝိၼႃးထီးၵူၺ်း မၼ်းၵႂႃႇၼမ်ၼႃႇ မၼ်းၼႃႇ ႁဝ်းပၢႆႈၼင်ႇၼၼ်ၼႃႇ။ မိူၼ်ၼင်ႇၼၼ်ၼႃႇ ပေႃးဝႃႈပဵၼ်ၸိူင်ႉၼၼ်ၼႆၵေႃႈ ႁဝ်းတေပွၵ်ႈၵႂႃႇၶိုၼ်းႁိူၼ်းၵဝ်ႇတိၵ်းတိၵ်းဢႃႈ၊ ၵမ်းၵႂႃႇတီႈတုၵ်ႉၶသဵတ်ႈၸႃႇ ၵမ်းၵႂႃႇဝူၼ်ႉၶႃဝူၼ်ႉမိုဝ်းတိၵ်းတိၵ်းဢႃႈ၊ ဝူၼ်ႉၶႃဝူၼ်ႉမိုဝ်းတိၵ်းတိၵ်း ၵမ်းတူဝ်တႄႉႁူႉဝႃႈ မၼ်းမီးတီႈၸႂ်ဢႃႈ၊ ၵေႃႈၼႆမႃး ယွမ်းႁပ်ႉလႄႈ၊ ၵေႃႈၼႆ ပေႃးထိုင်တီႈပူၼ်ႉမႃး သမ်ႉၶႂ်ႈၽဝ် သမ်ႉပွၵ်ႈၵႂႃႇၵၼ်တိၵ်းတိၵ်းၵေႃႈ မၼ်းတေၵႂႃႇၽဝ်လႆႈၸိူင်ႉႁိုဝ်လႃႇ၊ ႁိူၼ်းသၢမ်လင်ၼၼ်ႉ မၼ်းၽဝ်လႆႈ ႁိူၼ်းရူပ်ႈ ႁိူၼ်းဝိၺ်ႇၺၢၼ်ႇ ႁိူၼ်းဝေႇတၼႃႇၼၼ်ႉ။ ၵွပ်ႈပိူဝ်ႈဝႃႈ ၼႂ်းရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းပဵၼ်ၶွင်တီႈယူႇႁဝ်းတႄႉတႄႉဢေႃႈ။ ဢၼ်ၼႆႉ ဢၼ်ႁဝ်းမႃးႁဵတ်းႁႃၵၼ်ၼႆႉ ႁဝ်းတေပူၼ်ႉသၢမ်ႁိူၼ်းၼႆႉ ႁိူၼ်းသၢမ်လင်ၼႆႉ။ ပေႃးပူၼ်ႉၵေႃႈ ၶဝ်ႈၵႂႃႇဢၼတ်ႉတ ႁိူၼ်းဢၼတ်ႉတလၢႆးလဵဝ်။ ပေႃးႁိူၼ်းၼၼ်ႉတႃႉၼႆ တေႃႈတႄႉ ဢမ်ႇၵူဝ်ၼႃႇ။ တီႈၵေႇသုတ်းမၼ်းၼႆႉၵေႃႈ ဢပႃႇယသီႇၽုမ်ႇမိ ဢၼ်ဝႃႈတႄႉတႄႉ ဢမ်ႇလူဝ်ႇလႆႈၵႂႃႇၵိူတ်ႇယဝ်ႉလူး၊ ၶႅမ်ႉၵႃႈႁိုဝ်ယဝ်ႉ။ မိူင်းၵူၼ်းၵေႃႈ ဢမ်ႇလႆႈမႃးၵိူတ်ႇယဝ်ႉလူး၊ တီႈၶႅမ်ႉၵႃႈႁိုဝ်ယဝ်ႉ၊ ပဵၼ်မိူင်းၽီလွၼ်ႉလွၼ်ႉ။ ၶိုၼ်ႈၵႂႃႇတိၵ်းတိၵ်းယဝ်ႉ တႃႇတေပွၵ်ႈၶိုၼ်းမႃးၵိူတ်ႇၼႆႉ ဢမ်ႇမီးယဝ်ႉဢႃႈ။ ၶိုၼ်ႈဢႃႈ မိူင်းၽီတႄႉ ဢမ်ႇလူဝ်ႇယွၼ်းဢႃႈ၊ မၼ်းၼိုင်ႈၵႂႃႇႁင်းၵူၺ်းမၼ်းဢႃႈ၊ ၶႂ်ႈတၢႆၸိုဝ်ႈတၢႆ။ မိူၼ်ၼင်ႇ ဢပႃႇယသီႇၽုမ်ႇမိ ၶႂ်ႈယွၼ်းၵႂႃႇၵေႃႈယွၼ်းဢႃႈ၊ မၼ်းဢမ်ႇၵႂႃႇဢႃႈ၊ မၼ်းဢမ်ႇတူၵ်းဢႃႈ။ ဢၼ်ၼႆႉမၼ်းလီ ပေႃးတၢၼ်ႇၼႆႉ ယူႇလႆႈၵေႃႈ ယိူၼ်ႉတုၵ်ႉၶ ယိူၼ်ႉၸဵပ်း ယႃႇပေပွၵ်ႈၵႂႃႇၶိုၼ်းႁိူၼ်းၵဝ်ႇ။ ႁိူၼ်းၵၢင်ၵေႃႈ ယႃႇပေပွၵ်ႈဢႃႈ၊ ႁိူၼ်းရုပ်ႈၵေႃႈ ယႃႇပေပွၵ်ႈ၊ ႁိူၼ်းၼၢမ်ႇၵေႃႈ ယႃႇပေပွၵ်ႈ၊ ႁိူၼ်းဝေႇတၼႃႇၵေႃႈ ယႃႇပေပွၵ်ႈဢႃႈ။ မၼ်းပဵၼ်ဢၼတ်ႉတသဵင်ႈသဵင်ႈၵူၺ်း၊ ပွၵ်ႈၵႂႃႇၵေႃႈ မၼ်းဢမ်ႇမီးဢထိပ်ႉပႄႇၽွၼ်းလီယဝ်ႉ။ ယႃႇပေၵႂႃႇဝူၼ်ႉပဵၼ်ဢတ်ႉတ။ ယူႇလၢႆဢၼ် ႁဝ်းမႃးယေႃးၵၼ် ၵႅပ်ႈၵႅပ်ႈၼႆႉၵေႃႈ ၸဝ်ႈဝႃႈမႃး ၵူႈဝၼ်း ၵူႈဝၼ်း ၵူႈလိူၼ် ၵူႈလိူၼ်ၼႆႉ ပေႃးတေၶႂ်ႈၵူႈပီ ပေႃးတေၶႂ်ႈတဵမ်ပီၶိုၼ်းၼႆယဝ်ႉ 5-6-7 လိူၼ်ၼႆႉ ဝႃႈမႃးၵူႈဝၼ်းဝၼ်း။ ဢၼ်ဝႃႈၵႅပ်ႈၵႅပ်ႈယေႃးယေႃးၼၼ်ႉ ႁၼ်ၸဵပ်းၼႆႉ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇႁူႉပိူင်လႄႈ လူဝ်ႇလႆႈႁူႉတီႈဢၼ်ၸႂ်ၸဵပ်းၼႆႉ။ ဢၼ်တီႈၸဝ်ႈႁဝ်းႁိုဝ်ၵႂႃႇႁူႉတီႈၸႂ်ၸဵပ်းၼႆႉ ႁဝ်းတေလႆႈဝႆႉဝၢင်းၸႂ်လႆႈဝႃႈ ဢၼ်ၸဵပ်းတႄႉတႄႉ မၼ်းဢမ်ႇမီး၊ မၼ်းမီးတီႈၸႂ်ႁဝ်းႁူႉၵူၺ်း ၼႆၼၼ်ႉၼႃႇ။ ဝႃႈ ပေႃးႁဝ်းၵႂႃႇၸွမ်းၶႃၼႆႉ ႁဝ်းၵႂႃႇယူႇႁိူၼ်းၸဵပ်းႁူဝ်တိၵ်းတိၵ်းၵူၺ်း၊ ႁဝ်းၵႂႃႇယူႇႁိူၼ်း တီႈဢၼ်ႁဝ်းဢမ်ႇႁူႉပိူင်လႆႈဢိတ်းၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းမႃးႁၼ်တီႈမၼ်းဝႃႈ ဢၼ်ႁူႉၸဵပ်းၼႆႉ ၶိုဝ်းမီးၸႂ်ဢၼ်ႁူႉၸဵပ်း။ ပေႃးဢၼ်မီးၸႂ်ဢၼ်ႁူႉၸဵပ်းၼႆႉ ႁဝ်းတေဢမ်ႇၵႂႃႇၸွမ်းမၼ်းၼႃႇ၊ ႁဝ်းဢမ်ႇၵႂႃႇၸွမ်းၶႃၸွမ်းမိုဝ်းလူး။ ႁဝ်းႁၼ်ဝႃႈ ဢေႃႈ တီႈတႄႉတႄႉမၼ်းၵေႃႈ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ တီႈတႄႉမၼ်းမီးတီႈၶႃလူး၊ ဢၼ်ႁူႉတႄႉတႄႉမီးတီႈၸႂ်ဢၼ်ၼႆႉ။ ပေႃးႁဝ်းႁၼ်ယဝ်ႉ ႁဝ်းႁၼ်ႁဵတ်ႇယဝ်ႉ ၵေႃႈလႆႈသမ်ႉပေႃးၵၼ်ၼၼ်ႉ သမ်ႉဝႃႈ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ တီႈၸဝ်ႈဝႃႈ ယွမ်းႁပ်ႉတုၵ်ႉၶ သမ်ႉလူဝ်ႇလႆႈယွမ်းႁပ်ႉၼႃႇ။ ၵေႃႈၼႆ ပေႃးႁဝ်းယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼႆၵေႃႈ ႁဝ်းတေဢမ်ႇၵႂႃႇတိတ်းတီႈၼၼ်ႈၼၼ်ႉၼႃႇ။ ယူႇလႆႈဢၼတ်ႉတ ဢၼတ်ႉတတိၵ်းတိၵ်းၼၼ်ႉၼႃႇ။ ၼၼ်ႉၶိုဝ်းလႄႈ ပေႃးတေပွင်ႇၼႃႇ။ ၵေႃႈၼႆ ပေႃးမႃးယေႃးၵႅပ်ႈတႄႉတႄႉၵေႃႈ သွင်တူဝ်ၼၼ်ႉၼႃႇ ႁၼ်တုၵ်ႉၶ ႁၼ်ႁူႉၼၼ်ႉ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ဢၼတ်ႉတၼႆၵေႃႈ ၸူပ်းၵမ်းလဵဝ်။ မၼ်းလူဝ်ႇလႆႈပွၵ်ႈၵႂႃႇၶိုၼ်းၶိုၼ်းၵဝ်ႇ။ ၸဵပ်းလႄႈတုၵ်ႉၶ မၼ်းၵေႃႈပဵၼ်တူဝ်လဵဝ်ၵၼ်လူး။ ယုမ်ႇယမ်ဝႃႈ ၸိၵ်းႁူဝ်တေႃႇပၢႆ တေလႆႈမီးတုၵ်ႉၶပိူင်လဵဝ်၊ ၸိၵ်းႁူဝ်တေႃႇပၢႆ တေလႆႈမီးၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉပၢႆလဵဝ်ၼႃႇ။ တီႈတႄႉတႄႉၵေႃႈ ၶႂ်ႈႁႂ်ႈႁဝ်းတႃႁိူဝ်ႈၼၼ်ႉၼႃႇ ႁႂ်ႈႁဝ်းငဝ်းလႅင်းၼၼ်ႉၼႃႇ ၼၼ်ႉၶိုဝ်းႁဝ်းတေယုမ်ႇၼႆၵေႃႈ ဝွၵ်ႈ ဢၵျူဝ်း ဢၵျွင်း ဢၵျွင်း ဢၵျူဝ်း ႁဵတ်ႇၽူၼ် လုၵ်ႉတီႈလႂ်မႃး သမ်ႉတေလႆႈပဵၼ်သင်ၼႆ ၶႂ်ႈႁဝ်းပွင်ႇတူဝ်ၼႆႉ ၶႂ်ႈတီႈတႄႉၵေႃႈ ပေႃးႁဝ်းပွင်ႇတူဝ်ၼႆႉ ႁဝ်းတေလႆႈမေႃဝႆႉဝၢင်းၸႂ်။ တီႈတႄႉတႄႉမၼ်းၵေႃႈ ဢၼ်ပွတ်းဢၼ်သၼ်ႇလိူဝ်ပိူၼ်ႈၼၼ်ႉၼႆၵေႃႈ ႁၼ်ၸဵပ်းၼႆႉ ဢေႃႈ ၸဵပ်းၼႆႉၼေႃႈ ပဵၼ်ဢၼတ်ႉတ၊ ႁၼ်တုၵ်ႉၶ ဢေႃႈ တုၵ်ႉၶၼႆႉၵေႃႈ ပဵၼ်ဢၼတ်ႉတ။ ဢၼ်ၼႆႉၶိုဝ်း ႁဝ်းလႆႈႁၼ်တႄႉတႄႉၼၼ်ႉၼႃႇ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်တုၵ်ႉၶတႄႉတႄႉၼၼ်ႉၼႃႇ တီႈၸဝ်ႈၶႂ်ႈဝႃႈၼႆႉ။ ယူႇလႄႈ မၼ်းမီးတီႈၵႃႈတီႈမႃးမၼ်းသဵင်ႈသဵင်ႈ ဢၼ်ႁိူၼ်းသီႇလင်ၼႆႉ ယူႇလႄႈ မႃးယေႃးၵႅပ်ႈၼင်ႇႁိုဝ်လႄႈ ႁဝ်းတေမေႃဝႆႉ ႁဝ်းတေ ပေႃးတေဝႃႈၵၼ်ၼႆႉ မၼ်းတႅၵ်ႇၼမ်ၼႃႇလူး။ ဢၼ်ၼႆႉၼႆႉ မိူၼ်ၼင်ႇဝႃႈတီႈ သမ်ရပ်ႉၵူၼ်းတီႈဢၼ်ႁဝ်းပတိပတ်ႉၵၼ်မႃး ၶၢဝ်းယၢမ်းႁိုင် ႁဝ်းတေဢမ်ႇႁူႉ ႁဝ်းတေဢမ်ႇပွင်ႇၼၼ်ႉၼႃႇ။ တီႈတႄႉတႄႉ မၼ်းၵေႃႈပဵၼ်ႁိူၼ်းသီႇလင်ၼႆႉ လူဝ်ႇလႆႈပိုင်ႈဢိင်မၼ်းယူႇ။ မိူၼ်ၼင်ႇ မႄႈၼမ်ႉသီႇမႄႈၼႆႉ လူဝ်ႇလႆႈပိုင်ႈဢိင်တင်းသဵင်ႈဢႃႈ။ ပေႃးပိုင်ႈဢိင်မၼ်းၼႆႉ ပေႃးထိုင်ၽင်ႇၵေႃႈ ႁဝ်းလူဝ်ႇလႆႈပွႆႇမၼ်းမူတ်းၼၼ်ႉၼႃႇ။ မိူၼ်ၼင်ႇႁဝ်းၶၢမ်ႈတႃႇတေၵႂႃႇ ႁိူၼ်းလင်တၢင်းၼႃႈ လင်ထီႉသီႇၼၼ်ႉၼႃႇ။ ပေႃးႁဝ်းတေၶၢမ်ႈၼႆႉၵေႃႈ ႁဝ်းလူဝ်ႇလႆႈပွႆႇလင်ထူၼ်ႈၼိုင်ႈ ယႃႉလင်ထူၼ်ႈသွင် ယႃႉလင်ထူၼ်ႈသၢမ်။ ပေႃးယႃႉ ၵေႃႈၼႆ မၼ်းယႃႉဢမ်ႇလႆႈ မၼ်းလူဝ်ႇလႆႈယႃႉပႅတ်ႈတင်းသဵင်ႈဢႃႈ တင်းသၢမ်လင်ၼၼ်ႉ လူဝ်ႇလႆႈယႃႉၵမ်းလဵဝ်ၵၼ်ၼၼ်ႉၼႃႇ။ မၼ်းယႃႉပွၵ်ႈလင်ဢမ်ႇလႆႈလူး။ ပေႃးမႃးႁူမ်ႈၸူးၼႆႉ ပေႃးဝႃႈႁဝ်းယႃႉပွၵ်ႈလင်ၼႆႉ ၵမ်းလင်ၼိုင်ႈ လင်ၼိုင်ႈ လုၵ်ႉၵႂႃႇယင်းၵိုတ်းထႅင်ႈလင်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်။ ပေႃးႁဝ်းဢမ်ႇယႃႉသၢမ်လင်မိူဝ်ႈလဵဝ်ၵၼ်ၼႆႉ မၼ်းၵေႃႈ မၼ်းဢမ်ႇႁၢႆလႆႈၼၼ်ႉၼႃႇ။ တႃႇမၼ်းတေၶဝ်ႈမႃးဢၼတ်ႉတၼႆႉ မၼ်းဢမ်ႇႁၢႆလႆႈ ယူႇလႆႈ။ သမ်ႉလူဝ်ႇလႆႈပိုင်ႈဢိင်တုၵ်ႉၶလႄႈ တေလႆႈဢိင်ပိုင်ႈၼႂ်းဢၼိၸ်ႉၸသၽေႃး တုၵ်ႉၶသၽေႃးၼၼ်ႉၼႃႇ။ ပေႃးဢမ်ႇမီးဢၼိၸ်ႉၸသၽေႃး ဢမ်ႇမီးတုၵ်ႉၶသၽေႃးၵေႃႈ ဢၼတ်ႉတမၼ်းၵိူတ်ႇၶိုၼ်ႈလႆႈၵေႃႈ တီႈတႄႉတႄႉၵေႃႈ ပဵၼ်ဢၼတ်ႉတသဵင်ႈသဵင်ႈၼၼ်ႉၼႃႇ။ မၼ်းပဵၼ်ဢၼတ်ႉတ ႁဝ်းယုမ်ႇယမ်ဝႃႈပဵၼ်ဢတ်ႉတၼၼ်ႉၼႃႇ တီႈႁဝ်းၵိူတ်ႇၵိူတ်ႇတၢႆတၢႆယူႇၼၼ်ႉ ၼႂ်းသၸ်ႉၸဝႃႇလတင်းမူတ်းတင်းသဵင်ႈၼၼ်ႉ ႁဝ်းယုမ်ႇယမ်ဝႃႈမီးၵဝ်ၼၼ်ႉၼႃႇ ဢတ်ႉတၼႆႉ။ ပေႃးႁဝ်းပႆႇႁၼ်ဢၼတ်ႉတၼၼ်ႉၼႃႇ ႁဝ်းၵေႃႈ ပူၼ်ႉတီႈပွၵ်ႈႁိူၼ်းသၢမ်လင်ၼႆႉ ၵႂႃႇတီႈတီႈၵၼ်ၼၼ်ႉ ႁိူၼ်းသၢမ်လင်ၼႆႉ ၼႂ်းၵႃႇမၵုင်ႇ ပိူၼ်ႈႁွင်ႉဝႃႈၼႂ်း ၼႂ်းၵႃႇမၵုင်ႇ ၼႂ်းၵႃႇမၵုင်ႇၵေႃႈ ဢပၢႆႇယသီႇ ၽုမ်ႇမီးသီႇ မိူင်းၶူင်းၵၢင်ၼိုင်ႈ ဢၼ်ၼႆႉႁွင်ႉဝႃႈ ၵႃႇမၼုမ်ႇၼိုင်ႈ။ ရူႇပၽူမ်ႇၼႆႉ ရူႇပသၢင်ၼႆႉ ဢၼ်တီႈပဵၼ်သၢင်တီႈမီးရုပ်ႈ ဢၼ်ၼႆႉသွင်။ ယဝ်ႉၵေႃႈ ဢရူႇပၽူမ်ႇ ဢၼ်သၢင်တီႈဢၼ်မၼ်းဢမ်ႇမီးရုပ်ႈၼႆႉ ပိူၼ်ႈႁွင်ႉဝႃႈ သၢမ်ဢၼ်ၼႆႉ။ ၼႂ်းသၢမ်ဢၼ်ၼႆႉၵေႃႈ မၼ်းမီးၼႂ်းတီႈမႄႈၸဝ်ႈပဵၼ်ႁိူၼ်းသၢမ်လင်သဵင်ႈသဵင်ႈၼေႃႈ။ ပေႃးဝႃႈယင်းပႆႇၶဝ်ႈမႃးႁိူၼ်းဢၼတ်ႉတၼႆႉၵေႃႈ မၼ်းၵေႃႈတိုၼ်းတေပဵၼ်မိူၼ်ၵၼ်မူတ်း ဢမ်ႇဝႃႈပဵၼ်ၽီ ဢမ်ႇဝႃႈပဵၼ်သၢင် ဢမ်ႇဝႃႈပဵၼ်သတ်းတိရိတ်ႉသၢၼ်ႇ သုရၵၢႆႇ ၼရူၵ်ႉ ပဵတ်ႉတႃႇၼႆႉ တိုၼ်းယူႇႁိူၼ်းသၢမ်လင်ၼႆႉ ၸိုင်ဢႃႈ မၼ်းပူၼ်ႉသၢမ်လင်လႆႈ။ ဢၼ်တီႈႁိူၼ်းဢၼတ်ႉတၼႆႉ ႁဝ်းဢမ်ႇယၢမ်ႈႁဵတ်းမႃး၊ ပေႃးႁဝ်းႁဵတ်းမႃးၵေႃႈ ႁဝ်းဢမ်ႇမႃးၺႃးၵၼ်ယဝ်ႉ၊ ယူႇတၢင်းၼိူဝ် ဢမ်ႇမႃးယဝ်ႉဢႃႈ။ မၼ်းဢမ်ႇၶႂ်ႈမႃးယူႇၸမ်လူး။ ဢရိယႃႇ ဢၼ်ပိူၼ်ႈယူႇတၢင်းၼိူဝ်ၼႆႉ ပိူၼ်ႈၶႂ်ႈမဵၼ်ႁဝ်းၼႃႇ။ တွၼ်ႈၼင်ႇၽီၶဝ်ယင်းမဵၼ်ၼႃႇ၊ ၵူၼ်းပုထုၸၼ်ႇႁဝ်းၼႆႉ ၶွင်ၵိၼ်ၵူႈၸိူဝ်ႉၵူႈလွင်ႈၼေႃႈ၊ ၽီၶဝ်ယင်းမဵၼ်ႁဝ်းဢႃႈ။ ဢရိယႃႇၶႂ်ႈမဵၼ်ႁဝ်းၼႃႇဢႃႈ၊ ၶဝ်ၶႂ်ႈ ဢမ်ႇၶႂ်ႈမႃးၸမ်ႁဝ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇဝႃႈၽႂ်း ယႃႇဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ် ႁၼ် ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းဢွၵ်ႇပူၼ်ႉ ႁိူၼ်းသၢမ်လင်ၼၼ်ႉႁႂ်ႈလႆႈ။ ဢၼ်တီႈဢွၵ်ႇပူၼ်ႉႁိူၼ်းသၢမ်လင်ၼၼ်ႉလႆႈၼႆၵေႃႈ တေလႆႈပိုင်ႈဢိင်တုၵ်ႉၶ တေလႆႈပိုင်ႈဢိင်ၸဵပ်းထိုင်ဢူၵ်းထိုင်ၸႂ် ႁႂ်ႈၸႂ်မၼ်းၶၢတ်ႇ ဢၼ်ၼၼ်ႉၼႃႇ လူဝ်ႇလႆႈပိုင်ႈဢိင်တူဝ်ၼၼ်ႉ။ ပေႃးဢမ်ႇပိုင်ႈဢိင်တူဝ်ၼၼ်ႉၼႆ မၼ်းဢမ်ႇပူၼ်ႉလႆႈ။ ႁႂ်ႈႁဝ်းယုမ်ႇယမ်မၼ်းလႄႈ ႁဵတ်းၵႂႃႇတိၵ်းတိၵ်း၊ ယုမ်ႇယမ်သတ်ႉထႃႇၼႆႉ ပတိပတ်ႉၸၢင်ႈၵႂႃႇတိၵ်းတိၵ်း၊ ယႃႇပေၵူဝ်မၼ်းၸဵပ်းတုၵ်ႉၶၼႆႉ ၵူၼ်းဢဝ်ယိူၼ်ႉၼေႃႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင် ၸိူဝ်းၼၼ်ႉ တီႈဢၼ်ႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ ဢၼ်တီႈမၼ်းဢမ်ႇမၼ်ႈဢမ်ႇၵိုမ်းၼၼ်ႉ ဢၼ်လႂ်သေဢၼ်ဢၼ်ၼႆ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၼၼ်ႉၵေႃႈ ပဵၼ်လူႉၼႆ ပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ။ ၵွပ်ႈဝႃႈ မၼ်းပဵၼ်လွၵ်းလၢႆး တႃႇတေၵႄႈလိတ်ႈ မိူဝ်ႈႁဝ်းၶွင်ႈၶမ်ဝႆႉ မိူဝ်ႈၼၼ်ႉ ႁဝ်းယၢင်ႈတၢင်း တႃႇတေၶၢမ်ႈၶူဝ် တီႈဝႃႈမႃး တင်းမူတ်းတင်းသဵင်ႈၼၼ်ႉၼႆ မၼ်းၸၢင်ႈမီးဢၼ်လွင်ႈတၢင်းၶွင်ႈၶမ်ဝႆႉယူႇၼႆ ၶိုဝ်းႁဝ်းဢဝ်လွၵ်းလၢႆးဢၼ်ၼႆႉလႄႈ ၵႄႈလိတ်ႈၵႂႃႇ။ ဢၼ်ၼႆႉပိူင်ၼိုင်ႈ။ ဢၼ်ၼႆႉပိူင်တီႈသွင်ၼႆႉၶႃႈ ၸႂ်ၵေႃႈၽူင်ႉပိဝ်ဝႆႉယူႇ၊ ၸဵပ်းၵေႃႈႁၼ်ဝႆႉပဵၼ်လၢႆဢၼ်ယူႇ၊ ဢမ်ႇႁူႉဝႃႈတေယၢၵ်ႈဝူၼ်ႉမၢတ်ႈမၢႆဢၼ်လႂ်ၼႆ။ မိူၼ်ၼင်ႇၵူၼ်းၵၢင်ဝႆႉၸွမ်းထိူၼ်ႇၸွမ်းပႃႇ၊ မိူၼ်ၼင်ႇၵူၼ်းၵၢင်ဝႆႉၸွမ်းတႃႈၸွမ်းတၢင်းၼႆ ႁႃတၢင်းဢွၵ်ႇဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၼႆ သတိမၼ်းတေႁႅင်းၵႄႇဢဝ်ဢႃႈ။ ပွၵ်ႈၶိုၼ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ တီႈၸဵပ်းၼၼ်ႉ ႁဵတ်းၵမ်းလဵဝ်ၵၼ်။ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်း ၸဵပ်းပဵၼ်တုၵ်ႉၶၼၼ်ႉ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆ ဝႃႈဢမ်ႇလႆႈၼေႃႈ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ ယဝ်ႉဝူၼ်ႉဝၢင်းၸိူင်ႉၼင်ႇၼႆ။ ၵမ်းၼႆႉ တုၵ်ႉၶလႄႈၸဵပ်းၼႆႉ မၼ်းတေၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ်၊ မၼ်းတေႁၼ်ၶိုၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ၊ မၼ်းတေဢမ်ႇႁၼ်ဝႆႉပဵၼ်သွင်ဢၼ် သၢမ်ဢၼ် သီႇဢၼ် ႁႃႈဢၼ်။ ၵမ်းၼႆႉ ပေႃးမၼ်းႁၼ်ၸဵပ်း ပိူင်လဵဝ် ႁၼ်တုၵ်ႉၶပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတ သိုပ်ႇၶၢဝ်းတၢင်းဢွၵ်ႇထႅင်ႈ။ ဢၼ်ၼၼ်ႉပဵၼ်လွၵ်းလၢႆးတႃႇတေၵႄႈလိတ်ႈမၼ်းၼႃႇ။ ပေႃးႁၼ်ပဵၼ်သၢမ်ဢၼ်ၼႆႉ မၼ်းမိူၼ်ၼင်ႇႁိုဝ်လႃႇ၊ မၼ်းမိူၼ်ၼင်ႇလေႃႉဝူဝ်း မၼ်းမိူၼ်ၼင်ႇဝူဝ်း မိူၼ်ၼင်ႇလေႃႉဝူဝ်း မၢၵ်ႇလေႃႉဝူဝ်းၼၼ်ႉၼႃႇ၊ ယဝ်ႉၵေႃႈ မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ။ မၢင်ပွၵ်ႈပွၵ်ႈၵေႃႈ ၵႂႃႇယူႇတီႈမၢၵ်ႇလေႃႉမၼ်း၊ မၢင်ပွၵ်ႈပွၵ်ႈၵေႃႈ ၵႂႃႇယူႇတီႈတူဝ်၊ မၢင်ပွၵ်ႈပွၵ်ႈၵေႃႈ ယူႇသမ်ႉမိူၼ်ၼင်ႇၵူၼ်းၶပ်းလေႃႉဝူဝ်းယူႇၼႆႉ။ ပေႃးႁၼ်သၢမ်ဢၼ်ၼႆႉ မၼ်းတေပဵၼ်ၸိူင်ႉၼၼ်။ မိူၼ်ၼင်ႇမၢင်ပွၵ်ႈပွၵ်ႈ ပေႃးႁဝ်းဢဝ်သတိၼမ်းၼႃႇၼႆႉ မိူၼ်ၼင်ႇမၼ်းၸဵပ်းပေႃႇၵိူတ်ႇၶိုၼ်ႈမႃး ၵေႃႈသမ်ႉၶႂ်ႈယိူၼ်ႉၶႂ်ႈဢူတ်းယူႇၼႆႉ သမ်ႉၵႂႃႇတူၺ်းမၼ်းလီလီၵမ်းၼႆႉ။ ႁဝ်းတေပဵၼ်ၵေႃႉၶပ်းလူတ်ႉၼႆႉ ဢမ်ႇၸႂ်ႈ၊ သမ်ႉၵႂႃႇတူၺ်းဝႃႈ ႁဵတ်းသင်လႃႇၼႆႉ သိုပ်ႇၶၢဝ်းတၢင်း ပေႃးတၢၼ်ႇၼႆႉၵေႃႈ လေႃႉမၼ်းပေႉၼၢၼ်းထိုင်လႃႇၼႆႉ ႁဝ်းသမ်ႉမႆႈၸႂ်ဢႃႈ မႆႈၸႂ်မၢၵ်ႇလေႃႉမၼ်း မၢၵ်ႇလေႃႉမၼ်း ပေႃးၶႅမ်ႉယဝ်ႉ မၢၵ်ႇလေႃႉမၼ်းတေၸတ်းတေတႅၵ်ႇယဝ်ႉၼႆ ႁဝ်းသမ်ႉၵုမ်ႇၵႂႃႇယၵ်ႉတူၺ်းမၢၵ်ႇလေႃႉမၼ်းၼၼ်ႉၼႃႇ။ ပေႃးႁဝ်းသတိၼမ်းၼႃႇၼၼ်ႉ ႁဝ်းယုမ်ႇယမ်ဝႃႈ ပေႃးမၢၵ်ႇလေႃႉမၼ်းလိူမ်ႈလီၼႆႉ မၼ်းတေၵႂႃႇဝႆးၼႆ ႁဝ်းယုမ်ႇယမ်ၸိူင်ႉၼၼ်ၼၼ်ႉၼႃႇ။ ႁဝ်းၵေႃႈသမ်ႉဢဝ်သတိၼမ်းၼႃႇၼႆႉ ၵႂႃႇတူၺ်းမၢၵ်ႇလေႃႉဝူဝ်း မိူၼ်ၼင်ႇမၼ်းၵိင်ႈၸွမ်းၵူၼ်ႈဝူဝ်းတိၵ်းတိၵ်းဢႃႈ။ တီႈတႄႉတႄႉ ဢၼ်ဢဝ်မၼ်းၵိင်ႈၼႆႉ မၼ်းဢမ်ႇၵပ်းၵၢႆႇလူၺ်ႈမၢၵ်ႇလေႃႉၼေႃႈ၊ မၼ်းၵပ်းၵၢႆႇလူၺ်ႈတူဝ်ဝူဝ်း တီႈဢဝ်မၼ်းၵိင်ႈယူႇ။ ဢၼ်ပဵၼ်ၸဝ်ႈဝူဝ်းၼၼ်ႉ ပဵၼ်ၵူၼ်းၶပ်းလေႃႉဝူဝ်းၼၼ်ႉၼႃႇ။ ယူႇလၢႆပေႃးၵႂႃႇၸွမ်း ဢဝ်သတိၵႂႃႇၼမ်းၼႃႇၼႆႉ မၼ်းမိူၼ်ၼင်ႇမၢၵ်ႇလေႃႉဝူဝ်းၼၼ်ႉၼႃႇ ၵိင်ႈၸွမ်းၵူၼ်ႈဝူဝ်းၼႆႉ။ ဝူဝ်းဢဝ်ၵႂႃႇတူၵ်းတၢင်းလႂ်ၵေႃႈ ဢဝ်ၵႂႃႇတူၵ်းတၢင်းၼၼ်ႉ၊ ၸဝ်ႈႁဝ်းၵႂႃႇတူၵ်းတီႈလႂ်ၵေႃႈ တူၵ်းတီႈၼၼ်ႈတိၵ်းတိၵ်းဢႃႈ။ ၵေႃႈၼႆ သမ်ႉၸၢင်ႈၵႂႃႇမိူၼ်ၼင်ႇဝူဝ်း ဢဝ်သမႃႇထိၼမ်းၼႃႇၼႆႉ ယဵၼ်သီႇသီႇယူႇ မႃးၵေႃႈႁၼ်ယူႇ ၸဵပ်းၵေႃႈႁၼ်ယူႇ တုၵ်ႉၶၵေႃႈႁၼ်ယူႇ ဢမ်ႇၶႂ်ႈဝူၼ်ႉ ၶႂ်ႈယိူၼ်ႉၼႆ ဢဝ်ဝေးလႃးမၼ်းပူၼ်ႉၼႆၵေႃႈယဝ်ႉဢႃႈ၊ ပေႃးဝေးလႃးမၼ်းပူၼ်ႉၼႆၵေႃႈယဝ်ႉဢႃႈၼႆ ဢမ်ႇၶႂ်ႈဝူၼ်ႉ ဝၢင်းပဵၼ်ဢၼတ်ႉတၼႆ။ ဢၼ်ၼႆႉပွင်ႇဝႃႈ ဢဝ်သမႃႇထိၼမ်းၼႃႇ မိူၼ်ၼင်ႇႁဝ်းၼွၼ်းလပ်းၼၼ်ႉၼႃႇ။ ၼင်ႇၼွၼ်းလပ်းဢႃႈ ဝူၼ်ႉၵေႃႈ မၼ်းဢမ်ႇဝူၼ်ႉလွင်ႈထမ်းမၼ်းၼႃႇ၊ ဝူၼ်ႉၵႂႃႇဢၼ်လွင်ႈမၼ်းဢမ်ႇၸႂ်ႈထမ်း၊ ဝူၼ်ႉၵႂႃႇလွင်ႈမၼ်းဢမ်ႇၸႂ်ႈလွင်ႈဢၼတ်ႉတ၊ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈၼႃႇ။ မိူၼ်ၼင်ႇသမႃႇထိၼမ်းၼႃႇ မိူၼ်ၼင်ႇတူဝ်ဝူဝ်းၼၼ်ႉၼႃႇ။ ဢလူဝ်း မိူဝ်ႈလႂ်မၼ်းတေထိုင်တီႈယႃႈ ၵဝ်ၶႂ်ႈၵိၼ်ယႃႈၼႃႇ။ ဢူဝ်း မိူဝ်ႈလႂ်မၼ်းတေထိုင်တီႈၼမ်ႉ ၵဝ်ၶႂ်ႈၵိၼ်ၼမ်ႉ၊ မိူဝ်ႈလႂ်မၼ်းတေမီးၵေႃႉမီးၵူႈ မီးတႆးၵေႃႉ မိူၼ်ၼင်ႇၼၼ်ၼႃႇ။ ပေႃးတူဝ်ဝူဝ်းဝႃႈၼၼ် မၼ်းမုင်ႈမွင်းၸိူင်ႉၼၼ်။ ၵေႃႈလႄႈ ပွင်ၵႂႃႇဝႄႉၵိၼ်ယဝ်ႉၼႆၵေႃႈ မၼ်းသိုပ်ႇၶၢဝ်းတၢင်းလႆႈယဝ်ႉ၊ မၼ်းတေၼၢၼ်းထိုင်ယဝ်ႉ။ တေလႆႈဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼၼ်ႉၼႃႇ၊ ဢဝ်ၸႂ်ပဵၼ်ပိူင်ၼိုင်ႈပိူင်လဵဝ်၊ ႁၼ်တုၵ်ႉၶပဵၼ်ပိူင်ၼိုင်ႈပိူင်လဵဝ်၊ ႁၼ်ၸဵပ်းပဵၼ်ပိူင်ၼိုင်ႈပိူင်လဵဝ် ၵေႃႈသိုပ်ႇၶၢဝ်းတၢင်းမၼ်းတေငၢႆႈ။ ႁၼ်ၸဵပ်းၼႆၼၼ်ႉၼႃႇ သမႃႇတိၼႃႇ။ ၼင်ႇႁိုဝ်ဝူဝ်းမၼ်းတေ ဝႄႈသၢႆႉဝႄႈၶႂႃၼႆႉၵေႃႈ သႂ်ႇၸိူၵ်ႈတိုတ်ႉဝႆႉ၊ ယဝ်ႉၵေႃႈ သမႃႇသင်ႇၵပ်ႉပ ဢဝ်ၶွၼ်ႉယၢပ်ႇဝႆႉ ၽၢတ်ႇၶႃႈႁႅမ်မၼ်းတိၵ်းတိၵ်း။ ပေႃးၵႂႃႇသိုပ်ႇၶၢဝ်းတၢင်းၵႂႃႇသိုဝ်ႈသိုဝ်ႈယဝ်ႉၼႆၵေႃႈ ၵေႃႈသမ်ႉၶိုၼ်းဢဝ်ၼႃႈတႃသိုပ်ႇၵႂႃႇတိၵ်းတိၵ်း။ မၼ်းၵေႃႈတေငၢႆႈငၢႆႈ မၼ်းတေထိင်းငၢႆႈၼၼ်ႉၼႃႇ ပေႃးမၼ်းၵႂႃႇသိုဝ်ႈသိုဝ်ႈ။ ပေႃးမၼ်းယင်းတိုၵ်ႉဝိၼ်ႇသၢႆႉဝိၼ်ႇၶႂႃ တေလႆႈဢူတ်းယၢပ်ႇဢိတ်းၼိုင်ႈ တေလႆႈႁၼ် သမႃႇတိႁၼ်ၼႆႉ တိုတ်ႉမၼ်းဝႆႉ သမႃႇသင်ႇၵပ်ႉပၵေႃႈ ၽတ်းၸွမ်းၼႆၵေႃႈ မၼ်းၵေႃႈတေသိုပ်ႇၶၢဝ်းတၢင်းၵႂႃႇ။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၵႂႃႇတိၵ်းတိၵ်းဢေႃႈ။ ယဝ်ႉၵေႃႈ သိုပ်ႇၶၢဝ်းတၢင်းၵႂႃႇၼႆႉ မၼ်းတေၵႂႃႇလူမ်လူမ်ငၢႆႈငၢႆႈ။ ဢဝ်ဝႆႉၸႂ်ၶတ်း ႁတ်းႁၢၼ်ႁၢၼ်ၼႆႉ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ႁွၼ်ႉၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ်မီးတူၼ် တီႈဢတ်ႉတယိုတ်းထိုဝ်ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆႉသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တဵတ်ႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိူၼ်းၶိူဝ်း ၸိူဝ်ႉၶႆႇတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ဢၼ်လႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇ